မိူဝ်ႈၼႆႉ ၶွပ်ႈယဝ်ႉထိုင်မႃး ပီတႆး 2098 ၼႆႉ ပီၵေႃးၸႃႇ 1366 တုတိယလိူၼ် 8 လွင်ႈ လႆႈမႃး 2 ၶမ်ႈ၊ ပီၶရိတ်ႉ 2004 လိူၼ်ဢေႃးၵၢတ်ႉ လႆႈမႃး 2 ဝၼ်း။ တမ်ႈတီႈၵျွင်း ဢူႇမုၼ်ထမ်းႁူမ်ႈသႃႇ ဝဵင်းတၢင်ႉယၢၼ်းၼႆႉ ႁဝ်းၸဝ်ႈၶဝ် လႆႈမႃးပိုတ်ႇၽုၺ်ႇပၢင်တြႃး ဢူႇမုၼ်ထမ်းႁူမ်ႈသႃႇ ၶၢဝ်းတၢင်း 10 ဝၼ်း ဝႃႈၸိူင်ႉၼႆလႄႈ ဝၼ်းဢွၼ်တၢင်းသုတ်း ၼႂ်းပီ 2004 ၼႆႉၼႆႉ ၽွင်းမိူဝ်ႈ သူၵေႃႈႁဝ်းႁႃး ပႆႇႁေႃးတြႃး ႁဝ်းပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ်သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ 60,000 ၵမ်းၼိုင်ႈၵွၼ်ႇ။ ဝႃႈၸိူင်ႉၼႆ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်းမိုဝ်း ဝႃႈၸွမ်းလင် ႁဝ်းၸဝ်ႈပွၵ်ႈၼိုင်ႈယဝ်ႉၵေႃႈ ႁဝ်းၶိုၼ်းႁူမ်ႈၵၼ် သူင်ႇမဵတ်ႉတႃႇ ၸွမ်းၵၼ်ၵႂႃႇသၢမ်ပွၵ်ႈၼႆႉ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ဝၢႆးသေ သူင်ႇၼႆႁပ်ႉဢဝ်မဵတ်ႉတႃႇယဝ်ႉ သိုဝ်ႈမႃးထွမ်ႇတြႃး တင်းမူတ်းတင်းသဵင်ႈ ယေႃးၵီႇသင်ႇၶႃႇၸဝ်ႈၶဝ် ႁူမ်ႈလူၺ်ႈယေႃးၵီႇၵူၼ်းၸၢႆး ဢိၵ်ႇလူၺ်ႈၵူၼ်းၸၢႆး သိုဝ်ႈမႃးထွမ်ႇတြႃးၶဝ် ပိၵ်ႉသမ်ႉဝႃႈ ၶႂ်ႈၼင်ႈၶႆႇၵူတ်ႇသေလႄႈ ထွမ်ႇတြႃးၵႂႃႇၼႆၵေႃႈ ၼင်ႈၶႆႇၵူတ်ႇသေ ထွမ်ႇဢဝ်တြႃးၵႂႃႇလႆႈယူႇ။ ယေႃးၵီႇၸဝ်ႈၶဝ် ႁူမ်ႈလူၺ်ႈယေႃးၵီႇယိင်း ဢိၵ်ႇလူၺ်ႈၼၢင်းယိင်း သိုဝ်ႈမႃးထွမ်ႇတြႃးၶဝ်တႄႉၵေႃႈ ၼင်ႈၶုပ်ႉၶဝ်ႇသေ ထွမ်ႇဢဝ်တြႃးၵႂႃႇ။ ပေႃးဝႃႈၵူၼ်ႈမႃးၼႆ ၽႂ်ၽူႈလႂ်သေဢမ်ႇဝႃႈ ၶိုၼ်းသၢႆဝႆႉလူမ်သေ ထွမ်ႇဢဝ်တြႃး ဢၼ်ႁဝ်းၸဝ်ႈတေတေႇသၼႃႇပၼ်ၵႂႃႇၼႆႉလႆႈယူႇ။ ဢၼ်ႁဝ်းလႆႈမႃး ပိုတ်ႇၽုၺ်ႇပၢင်တြႃး ၼႂ်းဝႃႇ တီႈဢူႇမုၼ်ထမ်းႁူမ်ႈသႃႇ ဝဵင်းတၢင်ႉယၢၼ်း ၼႂ်းပီၶရိတ်ႉ 2004 ၼႆႉၼႆ ဝၼ်းမိူဝ်ႈၼႆႉ ယွၼ်ႉပိူဝ်ႈဝႃႈ ပဵၼ်ဝၼ်းဢွၼ်တၢင်းသုတ်းမၼ်းၼႆ ႁဝ်းၸဝ်ႈ လိူၵ်ႈဝႆႉတြႃး မင်ႇၵလႃႇ 38 ပႃးၼႆႉ ႁူဝ်ၶေႃႈတြႃးႁဝ်းၵေႃႈ ႁႂ်ႈဝႃႈ တြႃးမင်ႇၵလႃႇ 38 ပႃးၼႆႉ ၼႆႉၵေႃႈ 38 ပႃးၼႆႉၼႆႉ ၸဝ်ႈတေၸၵ်းၽႄၼႄ တီႈယွႆႈမၼ်းႁေ တီႈႁေႃးၼႄၵႂႃႇ တီႈၵႂၢင်ႈမၼ်းၼႆႉ ၵပ်းၵၢႆႇလူၺ်ႈ ၶေႃႈၵႂၢမ်းမင်ႇၵလႃႇၼႆႉၼႆႉ မၼ်းပွင်ႇဝႃႈသင်ၼႆႉ ႁဝ်းလူဝ်ႇႁူႉတီႈပွင်ႇမၼ်းဢွၼ်တၢင်း။ မင်ႇၵလႃႇ မင်ႇၵလႃႇၼႆႉ မၼ်းပဵၼ်ၵႂၢမ်းပႃႇလိ ပဵၼ်ၵႂၢမ်းသင်ၵေႃႈ ၵႂၢမ်းပႃႇလိ။ မင်ႇၵလႃႇၼႆႉ ၵူၼ်းႁဝ်းလႆႈဢွၼ်ၵၼ်ဝႃႈယူႇ ႁင်းၽႂ်ႁင်းမၼ်း။ မင်ႇၵလႃႇၼႆႉ မၼ်းပဵၼ်ႁင်းၼႆႉ မၼ်းပေႃးဢဝ်ၵႂၢမ်းတႆးႁဝ်းဝႃႈ မၼ်းလူဝ်ႇပဵၼ် ဢၼ်ၶိုၼ်ႈယႂ်ႇမႂ်ႇသုင်ႁေ မီးၽွၼ်းလီၼႆႉ ဢၼ်ၼႆႉႁွင်ႉဝႃႈ ပဵၼ်မင်ႇၵလႃႇတြႃး။ ပေႃးႁဝ်းလၢတ်ႈတီႈၵႅပ်ႈမၼ်းတႄႉ မၼ်းပဵၼ်ၸိူင်ႉၼႆယဝ်ႉၼေႃႈ။ မၼ်းပဵၼ်ဢၼ်ၶိုၼ်ႈယႂ်ႇမႂ်ႇသုင်ႁေ မီးၽွၼ်းလီ ယႂ်ႇမႃးၵႃႈသုင်ၼၼ်ႉၼႆႉ ၼႆႉပဵၼ် တီႈပွင်ႇမၼ်းၼႆႉ မၼ်းၵူၺ်းၵႃႈၺႃးဢဝ်ဢၼ်ၽၢတ်ႇဢဝ်ဝႆႉ ႁႂ်ႈပေႃးၺႃးၶေႃႈၵႂၢမ်းပႃႇလိၼိုင်ႈၶေႃႈၼႆႉ ႁႂ်ႈၸဝ်ႈမႃးပိၼ်ႇလႆႈၵႂၢမ်းၽႃႇသႃႇ ၸပ်းၸပ်းဢၼ်ဝႃႈၼၼ်ႉ မၼ်းၼၢၼ်းပဵၼ်ၼၢၼ်းမီးၼႃႇ။ ၵွပ်ႈပိူဝ်ႈသင်ၼႆ ၶေႃႈၵႂၢမ်းပႃႇလိဢၼ်ၽြႃးပဵၼ်ၸဝ်ႈႁေႃးမႃးၼႆႉ မၼ်းတဵမ်ထူၼ်ႈႁၢင်ႈလီလဵပ်ႈလွႆႉၼႃႇ။ မင်ႇၵလႃႇၼႆႉ တေၵႂႃႇပိၼ်ႇၵႂၢမ်းၽႃႇသႃႇ တၢင်ႇၸိူဝ်ႉတၢင်ႇပိူင်ဢၼ်ဝႃႈၼၼ်ႉ လႆႈၵႂႃႇပိၼ်ႇယၢဝ်းယၢဝ်းတၢၼ်ႇလႂ်ၵေႃႈ မၼ်းဢမ်ႇပႆႇတဵမ်ထူၼ်ႈ တီႈပွင်ႇမင်ႇၵလႃႇလႆႈဝႃႈ။ ဢၼ်ၸိူဝ်းသူၵေႃႈဝႃႈ ႁဝ်းလူဝ်ႇပွင်ႇၸႂ်ဝႃႈ ၶေႃႈၵႂၢမ်းဢၼ်ဝႃႈမင်ႇၵလႃႇၼၼ်ႉၼႆႉ မၼ်းပဵၼ်လွင်ႈတၢင်း ၶိုၼ်ႈယႂ်ႇမႂ်ႇသုင် မီးၽွၼ်းလီ ဢၼ်ၼႆႉႁွင်ႉဝႃႈ မင်ႇၵလႃႇၼႆႉ ႁဝ်းလူဝ်ႇႁူႉတီႈပွင်ႇမၼ်းဢွၼ်တၢင်းၼေႃႈ။ ဢၼ်ဝႃႈမင်ႇၵလႃႇၼႆႉ ႁဵတ်းသင်ၽြႃးပဵၼ်ၸဝ်ႈသမ်ႉလႆႈႁေႃးၼႆၵေႃႈ ႁဝ်းမိူဝ်ႈၼႆႉ ႁဝ်းလူဝ်ႇလႆႈႁူႉၸၵ်းပိုၼ်းမၼ်း ဢိတ်းဢွၼ်ႇဢွတ်းၼိုင်ႈ။ ၵပ်းၵၢႆႇလူၺ်ႈ ဝႃႇတ ၵူၼ်းမိူင်းၶူင်းၵၢင်ႁဝ်း ၸဵမ်ၽီသၢင်သတ်းၵူၼ်း ဢွၼ်ၵၼ်ဝႃႈ မင်ႇၵလႃႇ မင်ႇၵလႃႇ ဢၼ်ဝႃႈၼၼ်ႉၼႆႉ ၵႃႈၵွၼ်ႇတွၼ်းဢွၼ်ၼႆႉ ၽႂ်ၵေႃႈဢမ်ႇႁူႉတီႈပွင်ႇမၼ်းလီလီ။ ၵူၼ်းၶိူဝ်းၼိုင်ႈလႄႈၶိူဝ်းၼိုင်ႈၼႆႉ ၽိင်ႈငႄႈၼႆႉ ၸွင်ႇမိူၼ်ၵၼ်၊ မိူၼ်ၵၼ်။ ၽိင်ႈထုင်းၵူၼ်းႁဝ်းၼႆႉ မိူၼ်ၵၼ် ၼိုင်ႈၵေႃႉပဵၼ်ၼိုင်ႈမဵဝ်း။ ၵမ်းၼႆႉ ၸႂ်ၽႂ်ၸႂ်မၼ်းၼႆႉၵေႃႈ မိူၼ်ၵၼ်၊ မိုတ်ႈၽႂ်မိုတ်ႈမၼ်း ၸိူၵ်ႈၽႂ်ၸိူၵ်ႈမၼ်းၼႆႉ ၸွင်ႇသမ်ႉတေမိူၼ်ၵၼ်လႆႈ၊ မိူၼ်ၵၼ်လႆႈ။ ၵမ်းၼႆႉ ၼႂ်းၶူင်း မိူင်းၵူၼ်းမိူင်းၽီၸိူဝ်းၼႆႉ မိူင်းသၢင်ၸိူဝ်းၼႆႉၼႆႉ ဢွၼ်ၵၼ်တႂ်ႈႁႃ ၶႂ်ႈႁူႉၸၵ်း မင်ႇၵလႃႇၼႆႉ ဢွၼ်ၵၼ်ႁႃမႃးၼႆႉ ၼိုင်ႈၵေႃႉဝႃႈၼိုင်ႈမဵဝ်း၊ ၽီၼိုင်ႈၸုမ်းဝႃႈၼိုင်ႈမဵဝ်း၊ သၢင်ၼိုင်ႈၸုမ်းဝႃႈၼိုင်ႈမဵဝ်း ႁဵတ်းၼႆ။ ၵူၼ်းၼႂ်းမိူင်းၵူင်းၵၢင် ၼိုင်ႈၵေႃႉဝႃႈၼိုင်ႈမဵဝ်း ႁဵတ်းၼႆ။ မၼ်းၵေႃႈငမ်းမႅၼ်ႈၵၼ်ဝႃႈ။ ယွၼ်ႉပိူဝ်ႈသင် သမ်ႉငမ်းမႅၼ်ႈၵၼ်ၼႆ ၵွပ်ႈပိူဝ်ႈ ၵူၼ်းမိူင်းၵူင်းၵၢင်ႁဝ်းလႄႈသင် ၽီသၢင်လႄႈသင် မၼ်းမိူၼ်ၵၼ်ၼၼ်ႉလႄႈ ၸင်ႇဝႃႈ ဢၼ်လႂ်ပဵၼ်မင်ႇၵလႃႇတႄႉတႄႉၼႆ ဢမ်ႇႁူႉလႆႈ။ ယွၼ်ႉပိူဝ်ႈသင် ၽိင်ႈထုင်းႁဝ်းၵေႃႈဢမ်ႇမိူၼ်ၵၼ်၊ ၽႃႇသႃႇႁဝ်းၵေႃႈဢမ်ႇမိူၼ်ၵၼ်၊ ၼမ်ႉတီႈၵိၼ် လိၼ်တီႈယူႇၵေႃႈဢမ်ႇမိူၼ်ၵၼ်ၼႆ မင်ႇၵလႃႇၼႆႉ ၼိုင်ႈၵေႃႉဝႃႈပဵၼ်ၼိုင်ႈမဵဝ်း။ မၢင်ၸိူဝ်းၼႆႉ သမ်ႉဝႃႈၸိူင်ႉႁိုဝ် မင်ႇၵလႃႇ မင်ႇၵလႃႇ ဢၼ်ဝႃႈၼၼ်ႉၼႆ ယွၼ်ႉပိူဝ်ႈသင်ႁွင်ႉမႃး မဵဝ်းႁိုဝ်ပိူၼ်ႈၸင်ႇႁွင်ႉမင်ႇၵလႃႇ ဢွၼ်ၵၼ်ဝႃႈ။ ၵမ်ႈၽွင်ႈၼႆႉဝႃႈ ၵၢင်ၼႂ်ၸဝ်ႉၸဝ်ႉ ပေႃးႁဝ်းလုၵ်ႉမႃးႁေ ပေႃးလႆႈမႃးႁၼ် မိူဝ်ႈၵၢင်ဝၼ်းဢွၵ်ႇၼၼ်ႉ ဢၼ်ၼႆႉပဵၼ်မင်ႇၵလႃႇလီဢေႃႈ ၼႆ ၵမ်ႈၽွင်ႈဝႃႈၸိူင်ႉၼႆ။ မၢင်ၸိူဝ်းသမ်ႉထဵင်ဢႃႈ မၼ်းမႃးၸႂ်ႈ ၵွပ်ႈၵူၺ်းႁၼ်ၵၢင်ဝၼ်းဢွၵ်ႇမႃးလႄႈ ဝႃႈပဵၼ်မင်ႇၵလႃႇၼေႃႈ ၼၼ်ႉမၼ်းသဵင်ႁၢင်ႈ။ ပေႃးပဵၼ်ၼႆ ၵႆႇၸိူဝ်းၼႆႉ မီးမင်ႇၵလႃႇၵူႈၶိင်ႇၵူႈၶၢဝ်း ၼႆဝႃႈၸိူင်ႉၼႆဝႃႈၼႆၼေႃႈ။ ၵွပ်ႈပိူဝ်ႈၵၢင်ဝၼ်းဢွၵ်ႇလႄႈ ဝႃႈပဵၼ်မင်ႇၵလႃႇၼႆၵေႃႈမႅၼ်ႈ။ မၢင်ၸိူဝ်းၼႆႉ သမ်ႉဝႃႈၸိူင်ႉႁိုဝ် ဢဝ်ၸွမ်းၽိင်ႈထုင်းၶဝ်ဝႃႈႁေ ပေႃးဝႃႈၵၢင်ၼႂ်ၸဝ်ႉၸဝ်ႉ ႁဝ်းလုၵ်ႉမႃး ႁဝ်းမႃးႁၼ်ၺႃးၼႃႈၵေႃႉဢၼ်ႁဝ်းႁၵ်ႉၼၼ်ႉၼႆ ဢၼ်ၼႆႉပဵၼ်မင်ႇၵလႃႇဢေႃႈ ၼႆ ၵမ်ႈၽွင်ႈဝႃႈၸိူင်ႉၼႆ။ မၢင်ၸိူဝ်းသမ်ႉဝႃႈ မၼ်းဢမ်ႇႁၼ်လႆႈၵူႈၶိင်ႇ ႁၼ်ယူႇၵေႃႈ မၼ်းပဵၼ်မင်ႇၵလႃႇၼႆ ဢွၼ်ၵၼ်ထဵင်ၵၼ်ၼႆ ဢၼ်လႂ်ပဵၼ်မင်ႇၵလႃႇတႄႉတႄႉၵေႃႈဢမ်ႇႁူႉ။ ၽိင်ႈထုင်းမိူင်းၼိုင်ႈလႄႈမိူင်းၼိုင်ႈၵေႃႈ မၼ်းဢမ်ႇမိူၼ်ၵၼ် မၼ်းဢမ်ႇမိူၼ်ၵၼ်။ ပေႃးဝႃႈ မၢင်မိူင်း မၢင်မိူင်း ပေႃးဝႃႈမႃးႁၼ်ၵၼ်ယဝ်ႉၼႆ လူဝ်ႇလႆႈၸၼ်မိုဝ်းၵၼ်ႁေ ၸုင်မိုဝ်းၵၼ်ႁေ တူင်ႉတၵ်ႉၵၼ်ဢေႃႈ ဢၼ်ၼႆႉၸင်ႇလႆႈပဵၼ်မင်ႇၵလႃႇၼႆ ၵေႃႈမေႃဝႃႈၸိူင်ႉၼႆ။ ပေႃးဝႃႈဢဝ်မႃးမိူင်းႁဝ်းၼႆ မၢင်ၸိူဝ်း သမ်ႉလႅပ်ႈၽိင်ႈထုင်းႁဝ်းၼႆ မၢၼ်ႈၽၢႆႇၼိုင်ႈ သမ်ႉဢမ်ႇမႅၼ်ႈၽၢႆႇၼိုင်ႈၼႆ ၵွပ်ႈပိူဝ်ႈၸိူင်ႉၼႆ မင်ႇၵလႃႇတြႃးၼႆ ႁႂ်ႈပေႃးႁူႉၸၵ်း တီႈပွင်ႇမၼ်းတႄႉတႄႉၼႆ ၵူၼ်းမိူင်းၶိူင်ႈၵၢင်ႁဝ်း ၽႂ်ၵေႃႈဢမ်ႇႁူႉလႆႈ၊ ၽီသၢင်ၵေႃႈ ၽႂ်ၵေႃႈဢမ်ႇႁူႉလႆႈဝႃႈ။ ၸွင်ႇတေႁူႉလႆႈ။ ယွၼ်ႉပိူဝ်ႈဢမ်ႇႁူႉလႆႈၼႆ ၵွပ်ႈပိူဝ်ႈၽိင်ႈထုင်းဢမ်ႇမိူၼ်ၵၼ်ၼႃႇ။ ၶဝ်ၼႆႉ ၶဝ်ဝႃႈပဵၼ်မင်ႇၵလႃႇၶဝ် မိူၼ်ၼင်ႇႁဝ်းမႃးတူၺ်းၵၢပ်ႈပၢၼ်ယၢမ်းလဵဝ် ဢင်းၵိတ်ႉၶဝ်တႄႉ ပေႃးၶဝ်မႃးႁၼ်ၵၼ်ယဝ်ႉၼႆ ၸဵမ်ၵူၼ်းၸၢႆးဢမ်ႇႁူႉ ၵူၼ်းယိင်းဢမ်ႇႁူႉ ၶဝ်ယိပ်းၸုင်မိုဝ်းၵၼ်ၼႃႇ ၼေႃႈ၊ ၶဝ်ယိပ်းမိုဝ်းၵၼ်ၼႆႉ သၢႆႇမိုဝ်းတေႃႇၵၼ်ၼႆႉ ဢၼ်ၼႆႉ ၶဝ်ဝႃႈပဵၼ်မင်ႇၵလႃႇလီၼႆ။ ပေႃးမႃးတၢင်းမိူင်းႁဝ်းၼႆႉၼႆ မၢဝ်ႇႁေ သၢဝ်ႁေ ၵႂႃႇႁၼ်ၵၼ်ဝႃႈ တူင်ႉတၵ်ႉၵၼ်ၼႆ တေလႆႈယိပ်းၸုင်မိုဝ်းၵၼ်ႁေ သၢႆႇမိုဝ်းတေႃႇၵၼ်ဢေႃႈၼႆ ၵူၼ်းမိူင်းႁဝ်း သမ်ႉၸွင်ႇတေၽွမ်ႉ၊ ဢမ်ႇၽွမ်ႉ။ မင်ႇၵလႃႇၶဝ် သမ်ႉမႃးပဵၼ်မင်ႇၵလႃႇႁဝ်းၼႃႇ။ ပေႃးႁဵတ်းၸိူင်ႉၼၼ် ၵမ်းမႃးတေႁႅမ်ႁူဝ်ၵၼ်ၼေႃႈ၊ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးပဵၼ်ပေႃႈၸဝ်ႈႁိူၼ်း မႄႈၸဝ်ႈႁိူၼ်း ၵူၼ်းတၢင်းမိူင်းဝၼ်းတူၵ်းၶဝ်ၼၼ်ႉၼႆ ပေႃးၶဝ်မႃးႁၼ်ၵၼ် သိုပ်ႇမိုတ်ႈပၼ်ၵၼ်ယဝ်ႉၼႆ ယိပ်းမိုဝ်းၵၼ်ႁေ ဢမ်ႇၵႃး ၵူၼ်းၸၢႆးၼႆႉၵေႃႈ ၼၼ်ႉပဵၼ်မေးမၼ်းၵေႃႈႁူႉယူႇ၊ ၵႂႃႇၼူမ်ၵႅမ်ႈမေးမၼ်းၼၼ်ႉၼိုင်ႈၵမ်းဢႃႈ။ ၵေႃႉပဵၼ်မေးၼၼ်ႉၵေႃႈ သမ်ႉၶိုၼ်းမႃးၼူမ်ၵႅမ်ႈၵေႃႉၽူဝ် သိုပ်ႇမိုတ်ႈပၼ်ၼႆၼိုင်ႈၵမ်းၼႆ။ ၼႆႉပဵၼ်ၽိင်ႈထုင်းၶဝ်၊ ၶဝ်ဝႃႈၼႆပဵၼ်မင်ႇၵလႃႇလီၼႆ။ ပေႃးမႃးႁႆႇပၼ်မိူင်းတႆးႁဝ်း ႁဵတ်းၼၼ်ၸွင်ႇတေလႆႈ။ ၼႆႉပဵၼ်မေးႁဝ်း ၼႆႉပဵၼ်မေးသူၼႆ မႃးမိုတ်ႈပၼ်ၵၼ်ၼႆ ၵႂႃႇၼူမ်တူၺ်းၵႅမ်ႈမေးၵေႃႈ တႃမိုဝ်းႁမ်ႉပၼ်ၵႅမ်ႈၵမ်းလဵဝ်ၼၼ်ႉၼႃႇ။ တႄႇဝႃႈ မင်ႇၵလႃႇတီႈၼိုင်ႈၼႃႇ တီႈၼိုင်ႈၼႆႉ မၼ်း ငၢမ်ႇၵၼ်လႆႈဝႃႈ။ ၵွပ်ႈပိူဝ်ႈၼႆ ဢွၼ်ၵၼ်ႁႃမႃး ၽိင်ႈထုင်းမိူင်းၵူၼ်းႁဝ်းၼႆႉ မၼ်းၵေႃႈမီးၵူႈမဵဝ်းမဵဝ်း။ ၵူၼ်းမၢင်မိူင်း မၢင်မိူင်းၼႆႉ ၽိင်ႈထုင်းၶဝ်မီး ပေႃးဝႃႈပဵၼ်မင်ႇၵလႃႇၼႆၼႆႉ ပေႃးမႃးႁၼ်ၵၼ်ၼႆႉ တေလႆႈႁဵတ်းႁိုဝ်ၼႆ တေလႆႈႁၵ်းမႂ်မႆႉႁေ ပၵ်းႁူဝ်ၵၼ်ၼႆၼႆႉ ၸင်ႇလႆႈပဵၼ်မင်ႇၵလႃႇၼႆၵေႃႈမီးဝႃႈ။ ပေႃးပဵၼ်ႁဝ်းၼႆ ႁဝ်းသမ်ႉၸွင်ႇတေႁပ်ႉလႆႈမဵဝ်းၼၼ်ႉ။ ၼင်ႇၼႆ မႃးဢဝ်ၶႅင်ႈဢဝ်ၽိူဝ်မႆႉ မႃးတွႆႇႁူဝ်ၵၼ် တေမႃးဢမ်ႇၽွမ်ႉၵေႃႈ ၼႆဝႃႈၸိူင်ႉၼႆၼႃႇ ႁဝ်းဢမ်ႇၽွမ်ႉ။ မၢင်မိူင်း မၢင်မိူင်း ပေႃးႁၼ်ၵၼ်ၼေႃႈၼႆ ၶဝ်သမ်ႉမႃးယၢင်ႇၼႆ ၵူၼ်းၸၢႆးၼင်ႇၵၼ်ၵေႃႈယဝ်ႉ ၵူၼ်းယိင်းၼင်ႇၵၼ်ၵေႃႈယဝ်ႉ ပေႃးၶဝ်ႁၼ်ၵၼ် ပေႃးၶဝ်တူင်ႉတၵ်ႉၵၼ်ၼႆ ၶဝ်သမ်ႉႁဵတ်းၼႆ ဢဝ်ၶူႈၼင်ၶဝ်တေႃးၵၼ်ၼႃႇ ၼႆႉပဵၼ်မင်ႇၵလႃႇၶဝ်ဝႃႈ။ ဢၼ်ၼႆႉပဵၼ်ၽိင်ႈထုင်းမိူင်းၼိုင်ႈၼႆႉ မိူင်းၼိုင်ႈၼႆႉ လွင်ႈတူင်ႉတၵ်ႉၵၼ် ၽိင်ႈထုင်းၼႆႉ မၼ်းမိူၼ်ၵၼ်ၼႆ။ ယွၼ်ႉပိူဝ်ႈၸိူင်ႉၼၼ် ၼႆႉပဵၼ်မိူင်းၵူၼ်းၵူၺ်း ဢမ်ႇၸႂ်ႈ၊ ၸဵမ်မိူင်းၽီၼႆႉၵေႃႈ ဢွၼ်ၵၼ်ႁႃမင်ႇၵလႃႇ။ ၽီမၢင်ၸိူဝ်းၼႆႉ သမ်ႉဝႃႈ မင်ႇၵလႃႇၼၼ်ႉ ပဵၼ်သင်ဢေႃႈ ၶဝ်မႃးထၢမ်ၵၼ်။ မၢင်ၸိူဝ်းသမ်ႉဝႃႈ ၵၢင်ၼႂ်ၸဝ်ႉၸဝ်ႉ ပေႃးဝႃႈလႆႈႁၼ်ၼႃႈ ၼၢင်းၽီဢွၼ်ႇႁၢင်ႈလီလီၼႆ ဢၼ်ၼႆႉပဵၼ်မင်ႇၵလႃႇဢေႃႈ ၼႆ ၵမ်ႈၽွင်ႈသမ်ႉဝႃႈၸိူင်ႉၼႆ။ ပေႃးဝႃႈၸိူင်ႉၼႆၼႆ သမ်ႉမႅၼ်ႈပုၼ်ႈတႃႇသၢင်၊ သၢင်သမ်ႉဝႃႈဢမ်ႇၸႂ်ႈ။ ပေႃးႁၼ်မဵဝ်းၼၼ်ႉၼႆ ပဵၼ်ဢႃႇယုင်ႇၵႃႇမၵုင်ႇၼႆ ၸႂ်ႁဝ်းၵဝ်ႇသဝ်ႈဝဝ်းလမ်မႅၼ်ႈၼႆ။ ၽီတႄႉသမ်ႉဝႃႈၵျႃႉ သၢင်သမ်ႉဝႃႈဢမ်ႇၵျႃႉလူး။ ၵွပ်ႈပိူဝ်ႈၸိူင်ႉၼႆ ၸွင်ႇၵၢင်ၸႂ်ၶဝ် ၸွင်ႇမၼ်းမိူၼ်ၵၼ်လႆႈ၊ မိူၼ်ၵၼ်လႆႈ။ ၽီမၢင်ၸိူဝ်းသမ်ႉဝႃႈ ၵၢင်ၼႂ်ၸဝ်ႉၸဝ်ႉၼႆႉ ပေႃးဝႃႈႁဝ်းလႆႈတူၺ်းၼႂ်းလေႃးၵၶူင်းၵၢင်လူင် မုင်ႈတူၺ်းၵႂႃႇၵူႈတီႈၵူႈတၢင်းၼႆႉ ၼႆႉပဵၼ်မင်ႇၵလႃႇဢေႃႈၼႆ။ မၢင်ၸိူဝ်းသမ်ႉဝႃႈ ပေႃးလႆႈလုၵ်ႉ ၵူၼ်းပုင်ႇၼႃး မၢင်ၸိူဝ်းသမ်ႉဝႃႈ ပေႃးလႆႈလုၵ်ႉဢၢပ်ႇၼမ်ႉၸဝ်ႉၸဝ်ႉၼႆ ပဵၼ်မင်ႇၵလႃႇဢေႃႈၼႆ။ ၵမ်ႈၽွင်ႈဝႃႈ ပေႃးလႆႈမႃးၼူမ်လိၼ်မိူင်းၼႆ ပဵၼ်မင်ႇၵလႃႇဢေႃႈၼႆ။ ၼိုင်ႈၵေႃႉဝႃႈၼိုင်ႈမဵဝ်းၼႆ ႁႂ်ႈပေႃးၵႂႃႇငၢမ်ႇမႅၼ်ႈ ၵူႈတီႈၵူႈတၢင်း ၵူႈၶိင်ႇၵူႈၶၢဝ်း ၵူႈဝၢၼ်ႈၵူႈမိူင်း ၵူႈၵေႃႉၵူႈၵူၼ်း ဢၼ်ဝႃႈမင်ႇၵလႃႇမဵဝ်းၼၼ်ႉၼႆ ဢွၼ်ၵၼ်ႁႃမႃးၼႆ လႆႈမႃးလၢႆပီၼႆ ယၢမ်းမိင်ႇၵလၼ်ႇ တြႃးတႁိ သိင်ႇတေႇယုင်ႇၼႆ ဢၼ်ဝူၼ်ႉသၢင်ႈမႃးၼႆ တြႃးမင်ႇၵလႃႇၼၼ်ႉၼႆ တြႃးသတႁိဝႃႈ လႆႈမႃး 12 ပီဝႃႈၼႆ။ လႆႈမႃးလၢႆပီၵေႃႈ လႆႈမႃး 12 ပီ လူမ်လူမ်ၼႆ ၽႂ်ၵေႃႈ ဢမ်ႇႁူႉႁၼ်လႆႈၼႆ။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇတေမီးတင်း ၶုၼ်ၽီပႃးၼိုင်ႈ ၽွင်းယၢမ်းတဵင်ႈၶိုၼ်းၼႆ မၼ်းၸင်ႇဝူၼ်ႉဝႃႈ ဢေႃႈ ဢၼ်တေႁူႉလႆႈၼႆႉ တေပဵၼ်ၽြႃးပဵၼ်ၸဝ်ႈၵေႃႈယဝ်ႉၼႆ။ ဢေႇၵၼ်ႇတမႅင်ႇ ၽၵဝႃႇ သႃႇဝတ်ႉထိယင်ႇ ဝိႁရတိ ၸေႇတဝၼေႇ ဢၼႃႇထပိၼ်ႇတိၵသ်ႉသ ဢႃႇရမေႇ ဢတ်ႉထၵေႃး ဢၺ်ႇၺတရ တေႇဝတႃႇ ဢၽိၵ်ႉၶၼ်ႇတႃႇယ ရတိယႃႇၼႆ။ ၸင်ႇမီးၶုၼ်ၽီပႃးၼိုင်ႈ ၽွင်းယၢမ်းတဵင်ႈၶိုၼ်းၼၼ်ႉၼႆ လူင်းမႃးထၢမ်ၽြႃးပဵၼ်ၸဝ်ႈ ၸဝ်ႈတီႈၶႃႈ ၼႂ်းလေႃးၵၶူင်းၵၢင်လူင်ၼႆႉ ၸဵမ်သတ်းၵူၼ်းၽီသၢင် ဢွၼ်ၵၼ်ၶႂ်ႈမီးမင်ႇၵလႃႇ ႁင်းၽႂ်ႁင်းမၼ်းဢေႃႈ။ ၵူၺ်းၵႃႈ မင်ႇၵလႃႇတြႃးဢၼ်ဝႃႈၼၼ်ႉ ပဵၼ်သင်ၼႆ ၽႂ်ၵေႃႈဢမ်ႇႁူႉလီလီၶႃႈ။ ဢွၼ်ၵၼ်ဝႃႈ ၽႂ်ဝႃႈမၼ်းၼႆ ပေႃးၵေႃႉၼိုင်ႈႁပ်ႉ ၵေႃႉၼိုင်ႈသမ်ႉဢမ်ႇႁပ်ႉ၊ ပေႃးၸုမ်းၼိုင်ႈႁပ်ႉ ၸုမ်းၼိုင်ႈသမ်ႉဢမ်ႇႁပ်ႉၼႆ ဢွၼ်ၵၼ်ပၢၵ်ႈပႅတ်ႈဢေႃႈ။ ဢၼ်လႂ်ပဵၼ်မင်ႇၵလႃႇတြႃးတႄႉတႄႉ ဢၼ်ဝႃႈၼၼ်ႉ ဢွၼ်ၵၼ်ႁႃမႃးလႆႈ 12 ပီယဝ်ႉၶႃႈဝႃႈ။ လႆႈမႃးလၢႆပီဢႃႈ၊ လႆႈမႃး 12 ပီသေတႃႉ ၽႂ်ၵေႃႈ ဢမ်ႇပႆႇႁူႉၸၵ်းလီလီငၢမ်းငၢမ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ် မုၼ်ၶမ်းၽြႃးပဵၼ်ၸဝ်ႈ ၶႅၼ်းတေႃႈႁေႃးပၼ် မင်ႇၵလႃႇတြႃးသေၵမ်းၶႃႈၼႆ။ ၵႃႇထႃႇယ ဢိသပႃႇတိၼႆႉ ဢဝ်ၵႃႇထႃႇႁေမႃးလဝ်ႈလၢတ်ႈၽြႃးပဵၼ်ၸဝ်ႈၼေႃႈ။ ႁႂ်ႈၽြႃးပဵၼ်ၸဝ်ႈႁေႃးပၼ် တေမီးမုၼ်ၶမ်းၽြႃးပဵၼ်ၸဝ်ႈၵေႃႈယဝ်ႉ ဢၼ်တေႁူႉၸၵ်း တြႃးမင်ႇၵလႃႇၼၼ်ႉ ၶႅၼ်းတေႃႈၽြႃးပဵၼ်ၸဝ်ႈႁဝ်း ႁေႃးပၼ်သေၵမ်းတီႈၶႃႈ ႁႂ်ႈၶူင်းၵၢင်သမ်ႉပေႃးမီးမင်ႇၵလႃႇလီၵႂႃႇၼၼ်ႉၼႆ။ ဝႃႈၸိူင်ႉၼႆ ၽြႃးပဵၼ်ၸဝ်ႈၵေႃႈ ၸင်ႇမႃးႁေႃး ဢသေႇဝလသ ပႃႇလၼံ ပၼ်ႇတိတႃႇၼိၼ်ႇသ သေႇဝၼံ ပူႇၸသ ပူႇၸၼေႇယၼံ ဢေႇတံ မင်ႇၵလမုတ်ႉတမံ ၼႆ။ ၼႆႉပဵၼ်ၵႃႇထႃႇမၢႆၼိုင်ႈ ၼႆႉပႃး လွင်ႈမင်ႇၵလႃႇသၢမ်ၶေႃႈၼႆႉ ဢွၼ်တၢင်းသုတ်းၼႆႉ ပႃးလၢႆၶေႃႈၵေႃႈ မၢႆၼိုင်ႈၼႆႉ ဢၸေႇဝရၸ ပလၼမ်ႇၼႆႉ ယႃႇပေႁဵတ်းၵေႃႉၵူၼ်းမိူၵ်ႈဝႃႈ။ ပေႃးဢမ်ႇႁဵတ်းၵေႃႉၵူၼ်းမိူၵ်ႈၼႆ ၼႆႉပဵၼ်မင်ႇၵလႃႇလီယဝ်ႉၼႆဝႃႈ။ မၢႆၼိုင်ႈၼႆႉ ယႃႇပေႁဵတ်းၵေႃႉၽႂ်ၵေႃႈ မိူဝ်ႈၼႆႉ ၸဝ်ႈတေသပ်းလႅင်းၼႄလွင်ႈဝႃႈ ယႃႇပေႁဵတ်းၵေႃႉၵူၼ်းမိူၵ်ႈ ဢၸေႇဝရၸ ပလၼမ်ႇၼႆႉ ယႃႇပေႁဵတ်းၵေႃႉၵူၼ်းမိူၵ်ႈ။ ပေႃးဢမ်ႇႁဵတ်းၵေႃႉၵူၼ်းမိူၵ်ႈၼႆ ၶုၼ်ၽီဢိူၺ်း မႂ်းၶုၼ်ၽီ တွင်းဢဝ်လီလီလႄႈ ဢၼ်ၼႆႉပဵၼ်မင်ႇၵလႃႇလီ မၢႆၼိုင်ႈယဝ်ႉဝႃႈ။ ၼႆႉပဵၼ်မင်ႇၵလႃႇမၢႆသင်ၵေႃႈ ယႃႇပေႁဵတ်းၵေႃႉၵူၼ်းသင် ၵူၼ်းမိူၵ်ႈၼႆ။ ႁဝ်းမႃးတူၺ်းၺၢၼ်ႇၽြႃးပဵၼ်ၸဝ်ႈၼႆႉ ၺၢၼ်ႇၸဝ်ႈယႂ်ႇၵႂၢင်ႈတၢၼ်ႇႁိုဝ်ၼႆ မၼ်းၸဝ်ႈလၢတ်ႈၵႂၢမ်းၶေႃႈလဵဝ်ၵူၺ်း။ မၼ်းဢဝ်မႃးလၢတ်ႈပၼ်ပီႈၼွင်ႉတႆး၊ ပီႈၼွင်ႉတႆးဢိူၺ်း သူယႃႇပေႁဵတ်းၵေႃႉၵူၼ်းမိူၵ်ႈၼႆ ၼႆႉပဵၼ်မင်ႇၵလႃႇယဝ်ႉၼႆ။ ဢဝ်တႆးႁဝ်းထွမ်ႇငိၼ်းတူၺ်း ၵႂၢမ်းၶေႃႈၼႆႉ ၸႂ်ႈဢိူဝ်ႈၼႆ ႁဝ်းတေဝႃႈၸိူင်ႉၼႆ။ ပေႃးႁဵတ်းၵေႃႉၵူၼ်းမိူၵ်ႈၼႆ ပဵၼ်ဢမင်ႇၵလႃႇ၊ ပေႃးဢမ်ႇႁဵတ်းၵေႃႉၵူၼ်းမိူၵ်ႈၼႆ ပဵၼ်မင်ႇၵလႃႇၼႆ ၸိူဝ်းပီႈၼွင်ႉတႆးမႃးငိၼ်းၵႂႃႇၼႆ ထုၵ်ႇႁူၵမ်းလဵဝ်ယဝ်ႉ။ ၸွင်ႇထုၵ်ႇ ဢမ်ႇထုၵ်ႇ။ ပုၼ်ႈတႃႇတႆးၼႆၵေႃႈ မၢၼ်ႇမႅၼ်ႈၼႃႇ၊ ၸွင်ႇမၢၼ်ႇမႅၼ်ႈ။ ၵႂႃႇလၢတ်ႈပၼ်မၢၼ်ႈ မၢၼ်ႈဢိူၺ်း ယႃႇပေႁဵတ်းၵေႃႉၵူၼ်းမိူၵ်ႈဝႃႈ ၽြႃးပဵၼ်ၸဝ်ႈဝႃႈ ၼႆႉပဵၼ်မင်ႇၵလႃႇဢိူဝ်ႈၼႆ ၸွင်ႇသူႁပ်ႉဢႃႈၼႆ ၵႂႃႇလၢတ်ႈတေႃႇမၢၼ်ႈ။ မၢၼ်ႈၵေႃႈဝႃႈ ႁူၵ်းပႃႇလႄႈၶႃႈမႃးၼႆ မၢၼ်ႈပႃႇလႄႈၼႆ ၸွင်ႇမၢၼ်ႈမၢၼ်ႈ။ ၶဝ်ၵေႃႈတေဝႃႈ ၸႂ်ႈဢိူဝ်ႈ မႅၼ်ႈယဝ်ႉ။ ၵႂႃႇလၢတ်ႈပၼ်ၶႄႇ ပေႃးဢမ်ႇႁဵတ်းၵေႃႉၵူၼ်းမိူၵ်ႈၼႆ ၶႅမ်ႉဢိူဝ်ႈၼႆ ၸွင်ႇၸိုဝ်ႈႁႃႉ လုင်းၶႄႇၼႆ တူၺ်းၸီႉလႄႈ မၼ်းတေဝႃႈၼႆၼႃႇ။ မႅၼ်ႈဝႃႈမႅၼ်ႈၼေႃႈ မၼ်းတေဝႃႈၸိူင်ႉၼႆၼႃႇ။ ၽႂ်ၵေႃႈ ၵူၼ်းၵူႈၶိူဝ်းၶိူဝ်း ႁပ်ႉၶၢမ်ႇဢႃႈ။ ၵႂႃႇလၢတ်ႈပၼ်ဢမေႇရိၵၢၼ်ႇ ယႃႇပေႁဵတ်းၵေႃႉၵူၼ်းမိူၵ်ႈၼႆ ဢၼ်ၼႆႉ ၵႂၢမ်းၶေႃႈၼႆႉ ၸွင်ႇမၼ်းလီ ၸွင်ႇၶႅမ်ႉ။ ပေႃးဢမ်ႇႁဵတ်းၵေႃႉၵူၼ်းမိူၵ်ႈၼႆ ၸွင်ႇတေၶိုၼ်ႈယႂ်ႇၼႆ ၵႂႃႇထၢမ်တူၺ်းဢင်းၵိတ်ႉ။ ဢင်းၵိတ်ႉၶဝ်ၵေႃႈတေဝႃႈ very nice, very good ၶဝ်တေဝႃႈၸိူင်ႉၼႆၼေႃႈ။ ၶႅမ်ႉၼႃႇ မႅၼ်ႈၼႃႇ ၼေႃႈ မႅၼ်ႈ မႅၼ်ႈၼႃႇ။ ၵႂႃႇလၢတ်ႈတေႃႇၵလႃးၼႆၵေႃႈ ယႃႇပေႁဵတ်းၵေႃႉၵူၼ်းမိူၵ်ႈၼႆ ၵႂၢမ်းၶေႃႈၼႆႉ ပေႃးႁဝ်းဢမ်ႇႁဵတ်းၵေႃႉၵူၼ်းမိူၵ်ႈၼႆ တေမီးမင်ႇၵလႃႇ တေၶႅမ်ႉလႅပ်ႈ တေၶိုၼ်ႈယႂ်ႇမႂ်ႇသုင်။ လွင်ႈတႃႇတေတူၵ်းတႅမ်ႇၼၼ်ႉ မၼ်းဢမ်ႇမီးၼႆ ပီႈၼွင်ႉၵလႃး ၸွင်ႇသူႁပ်ႉႁႃႉ ၵႂၢမ်းၶေႃႈၼႆႉၼႆ ၵလႃးၵေႃႈ ဢၶျႃႇၼႆ ၶဝ်တေႁပ်ႉဢႃႈၼႃႇ။ ၸွင်ႇတေႁပ်ႉ ဢမ်ႇႁပ်ႉ။ ႁပ်ႉဢိူဝ်ႈ။ ၵမ်းၼႆႉ ဝႃႈတေႃႇၵူၼ်းၵူႈၶိူဝ်းၶိူဝ်းၼႆ ဢွၼ်ၵၼ်ႁပ်ႉမူတ်းမူတ်းဢႃႈ ယႃႇပေႁဵတ်းၵေႃႉၵူၼ်းမိူၵ်ႈၼႆ ပဵၼ်မင်ႇၵလႃႇၼႆ ၸိူဝ်းမႃးထွမ်ႇတြႃးတင်းမူတ်းတင်းသဵင်ႈၼႆ ၶေႃႈၵႂၢမ်းဢၼ်ၼႆႉ ၸွင်ႇသူၵမ်ႉထႅမ်။ ပေႃးသူၵမ်ႉထႅမ်ၼႆၼႆႉ ႁဝ်းလူဝ်ႇလႆႈဝႄႈၼႆႉ တေလႆႈႁဵတ်းသင်ၵေႃႈ ဢေႃႈ ၵူၼ်းမိူၵ်ႈဢၼ်ဝႃႈၼၼ်ႉ ယႃႇပေႁဵတ်းၵေႃႉ ပေႃးဢမ်ႇႁဵတ်းၵေႃႉၵူၼ်းမိူၵ်ႈၼႆ ပဵၼ်ဢီႈသင် ပဵၼ်မင်ႇၵလႃႇလီလူင်ႁူင်ႁၢင်ႈယဝ်ႉၼႆ ႁဝ်းလူဝ်ႇပွင်ႇၸႂ်ၼႆ။ ဢေႃႈ မၢႆၼိုင်ႈၼႆႉ ၽြႃးပဵၼ်ၸဝ်ႈဝႃႈ ယႃႇပေႁဵတ်းၵေႃႉၵူၼ်းမိူၵ်ႈ ဢသေႇဝရၸ ပႃႇလၼမ်ႇၼႆ ၵူၼ်းမိူၵ်ႈၼၼ်ႉ ယႃႇပေႁဵတ်းၵေႃႉ ယႃႇပေမူႇၸႃႇၵူၼ်းမိူၵ်ႈဝႃႈ။ ယွၼ်ႉပိူဝ်ႈသင်ၼႆ ဢၼ်ဝႃႈ ယႃႇပေႁဵတ်းၵေႃႉၵူၼ်းမိူၵ်ႈၼႆၼႆႉ ၵေႃႈလၢတ်ႈပၼ်ၽီၼႆၵေႃႈ ၽီၵေႃႈႁပ်ႉၶၢမ်ႇယဝ်ႉ။ ၸွင်ႇႁပ်ႉၶၢမ်ႇ။ ႁပ်ႉၶၢမ်ႇ။ ၵေႃႈလၢတ်ႈပၼ်သၢင်ၼႆၵေႃႈ သၢင်ၸွင်ႇတေထဵင်လႆႈ။ ထဵင်လႆႈ။ တေႃႇသတ်းဢွၼ်ႇၼႆၵေႃႈ သွၼ်မၼ်းဝႆႉလီလီငၢမ်းငၢမ်း။ ၵူၼ်းၵေႃႉၼႆႉ မၼ်းႁၢႆႉ မၼ်းမိူၵ်ႈဢိူဝ်ႈၼႃႇ။ လၢတ်ႈတီႈဝၢင်း ႁဝ်းၵေႃႈသွၼ်ဝႆႉမႃၵေႃႈလႄႈ မႃၼႆႉၶဝ်မေႃတွင်းၼႃႇ ဝႃႈၼႆႉပဵၼ်ၵူၼ်းလီဢိူဝ်ႈ ၼႆႉပဵၼ်ၸဝ်ႈမႂ်း ၼႆႉပဵၼ်ၶႅၵ်ႇႁဝ်းဢိူဝ်ႈ။ ပေႃးၶႅၵ်ႇၼၼ်ႉသမ်ႉမႃးလဵဝ်ၼႆ သမ်ႉပႃးၶဝ်ႈမုၼ်းဢွၼ်ႇ မႃးဢွႆႇမၼ်းဢဝ်ၼႆ မႃတူဝ်ၼႆႉမၼ်းၶွၼ်ႈႁၢင်မၼ်းၼႆ ႁပ်ႉတွၼ်ႈၼႃႇ။ ၸွင်ႇတေႁပ်ႉတွၼ်ႈ ႁပ်ႉတွၼ်ႈ။ ၽူႈလၵ်ႉဢၼ်မိူၵ်ႈၼၼ်ႉ သမ်ႉမႃးၵႆႉမႃးလၵ်ႉၼႆ ပေႃးႁၼ်မၼ်း သမ်ႉဢဝ်ၶွၼ်ႉႁႅမ်မၼ်းၼႆၼႆ ၵမ်းၼႆႉ ႁဝ်းသမ်ႉႁူႉ ဢေႃႈ ၽူႈလၵ်ႉမႃးလၵ်ႉဢိူဝ်ႈၼႆ ပေႃးမႃးမေႃၶွၵ်ႉၶႅၵ်ႉၶွၵ်ႉၶႅၵ်ႉၵၢင်ၶိုၼ်း ပဵၼ်ႁွႆးတိၼ်ၽူႈလၵ်ႉ သဵင်တိၼ်ၽူႈလၵ်ႉ ဢၢႆသဵဝ်ၽူႈလၵ်ႉဢဝ်ၼႆၼႆ ႁဝ်းၸူႉမႃ ႁဝ်းဝႃႈ သူႈ သူႈ ၼႆ ၸႂ်ႉမႃလမ်းၶူပ်း မႃၼႆႉတွင်းဝႆႉ ဢေႃႈ ပေႃးဢၼ်မႃးမႅဝ်းၵၢင်ၶမ်ႈ မႃးမေႃၵိုၵ်းၵိုၵ်းၶႃႉၶႃႉ ဢၢႆသဵဝ်မိူၼ်ၸိူင်ႉၼႆ သဵင်တိၼ်မိူၼ်ၸိူင်ႉၼႆ ပဵၼ်ၽူႈလၵ်ႉ ၼႆ မႃၼႆႉတွင်းဝႆႉၵမ်းလဵဝ်ဢႃႈ။ ၵႂႃႇငိၼ်းၶွၵ်ႉၶႄႉၼႆမႃးၼႆ ၶွင်ၸဝ်ႈသွၼ်ဝႆႉ မဵဝ်းၼႆႉ ယႃႇပေႁပ်ႉၼႆၼၼ်ႉၼႃႇ။ မႃၵေႃႈတွင်း ပေႃးဝႃႈၽူႈလၵ်ႉမႃးၼႆ မႃၼႆႉ ႁဝ်ႇၵမ်းလဵဝ် မၼ်းဢမ်ႇႁဵတ်းၵေႃႉ၊ ၸွင်ႇတေႁဵတ်းၵေႃႉ။ ပေႃးဝႃႈပဵၼ်ၶႅၵ်ႇဢၼ်ၵႆႉမႃးလႄႇႁဝ်းၼၼ်ႉ မၼ်းတေႁဝ်ႇၽိတ်းပွၵ်ႈၼိုင်ႈ ႁဝ်းဝႃႈတီႈမၼ်းမႃ မႂ်းယႃႇပေႁဝ်ႇ ၼႆႉပဵၼ်ၶႅၵ်ႇႁဝ်း မႃးလီလီၼႆ ႁဝ်းလူပ်ႈႁူဝ်မၼ်းၼႆ မၼ်းတွင်းဝႆႉ ၶႅၵ်ႇၵေႃႉၼၼ်ႉမႃးၼႆ တၢင်ႇပွၵ်ႈမႃးၵေႃႈ မၼ်းႁဝ်ႇဝႆႉ။ ၼႆႁဝ်းသွၼ်မႃၼႆၵေႃႈ မႃၵေႃႈတေႁူႉပွင်ႇ ၼႆႉပဵၼ်ၵူၼ်းမိူၵ်ႈ ၼႆႉပဵၼ်ၵူၼ်းလီ။ ပေႃးႁဵတ်းၵေႃႉ ၵူၼ်းမိူၵ်ႈၼႆႉ မၼ်းလႆႈ ၸဝ်ႈၵဝ်ႇတေဢမ်ႇလဵင်ႉၶဝ်ႈၵဝ်ၼႆ မၼ်းႁူႉလူး ၼေႃႈ။ ပေႃးႁဵတ်းၵေႃႉၵူၼ်းလီ ပေႃးၶႅၵ်ႇမႃးၼႆ မၼ်းၶွၼ်းႁၢင်ႁေႁပ်ႉၼႆၵေႃႈ ၶႅၵ်ႇၵေႃႈလူပ်ႈႁူဝ်မၼ်းၼႆ တူမ်းႁူဝ်မၼ်းၼႆ ဢဝ်တၢင်းၵိၼ်ဢွၼ်ႇမႃးလဵင်ႉမၼ်းၼႆ ၼႆ ပေႃးႁဵတ်းၵေႃႉၵူၼ်းလီၼႆ တေမီးၽွၼ်းလီၼႆ ၵႂႃႇလၢတ်ႈပၼ်သတ်းၼႆၵေႃႈ သတ်းသင်ဝႃႈၶဝ်မေႃလၢတ်ႈၵႂၢမ်းၼႆ ၶဝ်ၵေႃႈတေႁဝ်ႇႁေ တေဝႃႈ ၸႂ်ႈဢိူဝ်ႈ ၸႂ်ႈဢိူဝ်ႈၼႆ ၵႂၢမ်းၽြႃးပဵၼ်ၸဝ်ႈၼႆႉ ၼေႃႈ ၸွင်ႇတေထဵင်လႆႈ။ သင်ဝႃႈသတ်းၵူၼ်းၽီသၢင်ၼႆၵေႃႈ 31 ပၢင်ၼႆ ၶေႃႈၵႂၢမ်းၽြႃးပဵၼ်ၸဝ်ႈ ဢၼ်ႁေႃးဝႃႈ မင်ႇၵလႃႇဢိူဝ်ႈၼႆ မၢႆၼိုင်ႈ ယႃႇပေႁဵတ်းၵေႃႉၵူၼ်းမိူၵ်ႈၼႆ ၽႂ်ၵေႃႈ တေႃႇတေဢမ်ႇထဵင်လႆႈ ၸွင်ႇတေထဵင်လႆႈ။ ၵႂႃႇလၢတ်ႈပၼ် ၸွမ်ပွင်ၸိုင်ႈလူင်မိူင်းဢမေႇရိၵၢၼ်ႇ တမ်ႇမတႃႇ ပူတ်ႉသ်ၼႆၵေႃႈ ယႃႇပေႁဵတ်းၵေႃႉၵူၼ်းမိူၵ်ႈဝႃႈ ၽြႃးပဵၼ်ၸဝ်ႈ ၵေႃးတမႁေႃးဝႃႈ ဢၼ်ၼႆႉၼႆႉ ပဵၼ်မင်ႇၵလႃႇဢိူဝ်ႈၼႆ ၸွင်ႇမႂ်းတေႁပ်ႉၼႆ မၼ်းၵေႃႈတေႁပ်ႉဢႃႈ ၼေႃႈ မၼ်းၵေႃႈဢမ်ႇထဵင်လႆႈၼႆ။ ၵွပ်ႈပိူဝ်ႈၸိူင်ႉၼႆ ၸိူဝ်းသူၵေႃႈ ႁဝ်းႁႃးၵေႃႈ ႁဝ်းလူဝ်ႇလႆႈႁပ်ႉဢဝ် ယႃႇပေႁဵတ်းၵေႃႉၵူၼ်းမိူၵ်ႈ ၼေႃႈ တေလႆႈလိူၵ်ႈႁဵတ်းၵေႃႉႁၢင်ႈၼႆ တေလႆႈလိူၵ်ႈႁဵတ်းၵေႃႉၵူၼ်းလီၼႆၵေႃႈ ဢၼ်ၼႆႉ ႁဝ်းလႆႈၶိုၼ်းမႄးပိၼ်ႈၵႂႃႇပိၼ်ႈၶိုၼ်းၼေႃႈ။ တၢင်းလီႁေ လွင်ႈတၢင်းၸႃႉႁေၼႆႉ မၼ်းတိုၼ်းၵိုၵ်းၵၼ်ၼေႃႈ။ မၼ်းမိူၼ် သင်ဝႃႈပဵၼ်ၶႅပ်းတိင်းၵႃးၼႆၵေႃႈ ၽၢႆႇၼိုင်ႈပဵၼ်မွၵ်ႇမၼ်း ၽၢႆႇၼိုင်ႈပဵၼ်ၵေႃႉႁူဝ်မၼ်း ၸိူင်ႉၼင်ႇၼႆၵႃႈ။ မိူဝ်ႈၼႆႉတႄႉ ႁဝ်းလၢတ်ႈ လွင်ႈႁၢႆႉၼႆႉ ဢၼ်တင်း ဢသေႇဝသပရၼံ ဢသေႇဝၼသပရၼံ လွင်ႈယႃႇပေႁဵတ်းၵေႃႉၵူၼ်းမိူၵ်ႈၼႆႉ ပဵၼ်မင်ႇၵလႃႇလီၼႆ ႁဝ်းမႃးတူၺ်း သင်ၸိူဝ်ႉဝႃႈ ႁဝ်းၵႂႃႇႁဵတ်းၵေႃႉၵူၼ်းမိူၵ်ႈၼႆ ဢၼ်ၼၼ်ႉ ႁဝ်းၵေႃႈ တေႁၢင်ႈႁၢႆႉၸွမ်းယဝ်ႉ။ ၸွင်ႇတေႁၢင်ႈႁၢႆႉ ဢမ်ႇႁၢင်ႈႁၢႆႉ။ တႆးၵေႃႉတႆးသေႇႁဝ်း သင်ဝႃႈမၼ်းပဵၼ်ၵူၼ်းႁၢႆႉ ပဵၼ်ၵူၼ်းမိူၵ်ႈ ပေႃးၼႆၸိုင် ႁဝ်းၵႂႃႇႁဵတ်းၵေႃႉမၼ်းၼႆ ႁဝ်းဢမ်ႇမီးၽွၼ်းလီ။ ၸွင်ႇတေမီးၽွၼ်းလီလႆႈ။ ပုတ်ႉထၵႃႇတိၺႃး ၽွၼ်းႁၢႆႉၵေႃႈ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇလႆႈဝႄႈ ၵေႃႉလႂ်ပဵၼ်ၵူၼ်းမိူၵ်ႈ ၵေႃႉလႂ်ပဵၼ်ၵူၼ်းလီၼႆၵေႃႈ ႁဝ်းလူဝ်ႇလႆႈႁူႉ။ ၸွင်ႇတေလႆႈႁူႉ ဢမ်ႇလႆႈႁူႉဢႃႈ။ လူဝ်ႇလႆႈႁူႉ ၵေႃႉၼႆႉပဵၼ်ၵူၼ်းမိူၵ်ႈဢိူဝ်ႈၼႆ ႁဝ်းလူဝ်ႇလႆႈဝႄႈမၼ်း။ တႄႇဝႃႈ ၵူၼ်းမိူၵ်ႈဢၼ်ဝႃႈၼၼ်ႉၼႆ ယႃႇပေၽူမ်ႈဝႃႈ ၵူၼ်းၵွၼ်ႇလႃႈ။ တေႃႇၵႃႈသတ်းၼႆၵေႃႈ ပေႃးၵႂႃႇႁဵတ်းၵေႃႉၵူၼ်းမိူၵ်ႈၼႆ ၶဝ်ယင်းမီးၸႂ်မိူၵ်ႈမႃး။ ပေႃးၵႂႃႇႁဵတ်းၵေႃႉၵူၼ်းလီၼႆ ၶဝ်ၵေႃႈမီးၸႂ်လီမႃး။ ၸဵမ်မိူဝ်ႈႁဝ်းၸဝ်ႈၶဝ်ၵေႃႉလဵၵ်ႉလဵၵ်ႉၼႆ လႆႈသွၼ်ၼႂ်းလိၵ်ႈလၢႆး ဢၼ်ပဵၼ်ၼူၵ်ႉၶဵဝ်ဢွၼ်ႇသွင်တူဝ်ပီႈၼွင်ႉ လူမ်းလႅင်ႉမႃးပတ်ႉဢဝ် ၶႃသွင်ၵေႃႉ ၽၢတ်ႇၵၼ်ၵႂႃႇ ၸဵမ်မိူဝ်ႈၼုမ်ႇဢေႃႈ။ လူမ်းပိဝ်ၵႂႃႇ တူၵ်းထိုင်ၵေႃႉတၢင်းတၢင်း တူဝ်ၼိုင်ႈၼႆႉ ၵႂႃႇၽႅဝ်တီႈမူးသိူဝ်း။ မူးသိူဝ်းဢၼ်ဝႃႈၼၼ်ႉ ၶဝ်ႁႃယိုဝ်းၵိၼ် တိုင်ၵၢင်ၺီးၽၼ်း လၢတ်ႈႁိုတ်ႉလၢတ်ႈဢဵၵ်း ပွင်ႉပွင်ႉထႃႉထႃႉ လုၵ်ႈလၢင်းမေးၼၢင်း လၢတ်ႈၵႂၢမ်းလီ ၵႂၢမ်းႁုၵ်ႉၵႂၢမ်းႁၢႆႉလၢႆလၢႆ။ ဢတႃႇတူဝ်ၼိုင်ႈ သမ်ႉၵႂႃႇၺႃးတီႈၸဝ်ႈယသေႇ။ ၵွပ်ႈဝႃႈႁဵတ်းၼၼ်ၼႃႇၼႆ မီးဝၼ်းၼိုင်ႈ ၶုၼ်ႁေႃၶမ်းသမ်ႉ လူင်တၢင်းလိုမ်းတၢင်းဢေႃႈ ၽၢတ်ႇၽုင်ႇႁေ ၽႅဝ်မႃးၵႃႈလႂ်ၼႆ ၽႅဝ်မႃးတီႈဝၢၼ်ႈၵူၼ်းမိူၵ်ႈၼၼ်ႉ ၽႅဝ်ၵႂႃႇတီႈသုမ်ႉၵူၼ်းမိူၵ်ႈယူႇၼၼ်ႉၼႆ။ ၼူၵ်ႉၶဵဝ်ၼၼ်ႉ မၼ်းယၢမ်ႈငိၼ်း မူးသိူဝ်းၶဝ်ၸိူဝ်းၼၼ်ႉ ၵူၼ်းၸူၼ်ၸိူဝ်းၼၼ်ႉ လႃႇလႃႇပွင်ႉပွင်ႉ လၢႆးၸူၼ်လၢႆးၽၼ်းလၢႆးတႅင်းၼႆ မၼ်းမေႃ မၼ်းငိၼ်းမႃးၼႆၵေႃႈ မၼ်းမေႃလၢတ်ႈၵႂၢမ်းၼႆ မၼ်းၵေႃႈယိူင်ႈၸွမ်းလႄႈ ႁၼ်ၶုၼ်ႁေႃၶမ်းမႃးၼႆ မၼ်းၵေႃႈဝႃႈ ၵူၼ်းမႃးယဝ်ႉ ၵူၼ်းမႃးယဝ်ႉ တႅပ်းၵေႃႈႁူဝ်မၼ်းလႄႈ ၸူၼ်ဢဝ်မၼ်းလႄႈ မၼ်းဝႃႈၸိူင်ႉၼႆဢႃႈ ၼူၵ်ႉၶဵဝ်ၵေႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈမၼ်းႁဵတ်းၵေႃႉၵူၼ်းမိူၵ်ႈလႄႈ ၸႂ်သတ်းတိရိတ်ႉသၢၼ်ႇၼႆၵေႃႈ ၸွင်ႇမိူၵ်ႈမိူၵ်ႈ သူပ်းမၼ်းၵေႃႈႁၢႆႉမႃး ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ မၼ်းၵေႃႈႁၢႆႉမိူၵ်ႈမႃး။ ၵူၺ်းတိုၵ်ႉတႃႇ တူဝ်ဢၼ်ၵႂႃႇတူၵ်းတီႈယသေႇၼၼ်ႉၼႆ ၽိူဝ်ႇသင်ဝႃႈ ၶုၼ်ႁေႃၶမ်းၼႆႉဝႃႈ ဢူဝ်ႈ ၵႃႈၼႆႉပဵၼ်ပၢၵ်ႇၵူၼ်းမိူၵ်ႈၵႃႈၼႆႉၼႆ မၼ်းၵေႃႈၼႅတ်ႈပၢႆႈပႅတ်ႈၽႂ်းၽႂ်း ပၢႆႈယဝ်ႉ ၽိူဝ်ႇၵႂႃႇၺႃးတီႈယသေႇ ၼေႃႇၶမ်းၽြႃးပဵၼ်ၸဝ်ႈၼၼ်ႉၼႆ မၼ်းသမ်ႉသွၼ်ၵႂၢမ်းလီၵႂၢမ်းဝၢၼ် လွၼ်ႉလွၼ်ႉ သွၼ်ပၼ်ၼူၵ်ႉၶဵဝ်ၼႆႉ သွၼ်ပၼ် ပေႃးၶႅၵ်ႇမႃးၼႆၵေႃႈ ႁႂ်ႈႁပ်ႉၼႃႈ လၢတ်ႈၸိူင်ႉၼႆၼႃႈ လုၵ်ႈၸၢႆးဢိူၺ်းၼႆ သွၼ်ဝႆႉ။ ၶုၼ်ႁေႃၶမ်းၽႅဝ်မႃးတီႈၵျွင်းယသေႇၼၼ်ႉၼေႃႈၼႆ ၼူၵ်ႉၶဵဝ်ဢွၼ်ႇတူဝ်ၼႆႉ ယွၼ်ႉပိူဝ်ႈမၼ်းႁဵတ်းၵေႃႉၵူၼ်းလီၼႆ မၼ်းဝႃႈၸိူင်ႉႁိုဝ် ယေႃးၶိင်းမႃးၶႃႈလႄႈ ယေႃးၶိင်းမႃးၶႃႈလႄႈ ၼင်ႈလိုဝ်ႈႁိုဝ်ၶႃႈလႄႈ ၵိၼ်ၼမ်ႉႁႂ်ႈၵွၼ်ႇၶႃႈလႄႈ ပေႃႈယသေႇ တိုၵ်ႉၵႂႃႇမီးၼႂ်းထိူၼ်ႇဢေႃႈ ၼင်ႈၵွၼ်ႇၶႃႈလႄႈ ၼႆ မၼ်းဝႃႈၵႂၢမ်းလီၵႂၢမ်းငၢမ်းဢႃႈ။ တႄႇဝႃႈ ယႃႇပေၽူမ်ႈဝႃႈၵူၼ်းၼႃႇ တေႃႇၵႃႈသတ်းဢၼ်ဝႃႈၼၼ်ႉ ပေႃးႁဵတ်းၵေႃႉၵူၼ်းမိူၵ်ႈၼႆ မၼ်းတေမိူၵ်ႈယဝ်ႉ ၸွင်ႇမိူၵ်ႈမိူၵ်ႈ။ ၵူၼ်းမိူၵ်ႈဢၼ်ဝႃႈၼႆႉ မၼ်းမိူၼ်သင်ၼႆ မိူၼ်ဢၼ်ႁၢင်ႈဢၼ်ဝူၺ်ႇ မိူၼ်သင်ၵေႃႈ မိူၼ်ဢၼ်ႁၢင်ႈဢၼ်ဝူၺ်ႇဢႃႈ။ ယႃႇပေၽူမ်ႈဝႃႈ ဢၼ်မီးၸႂ်ၵွၼ်ႇလႃႈ၊ တေႃႈဢၼ်ဢမ်ႇမီးၸႂ် ဢဝိၺ်ႇၺႃႇၼၵၼၼ်ႉ မိူၼ်ၼင်ႇဝႃႈ တွင်ၵူၺ်ႈဢၼ်ၼိုင်ႈၼႆႉ ႁဝ်းဢဝ်ႁေႃႇၶီႈမႃ ၶီႈမႃႁႅင်ႈ ဝႃႈၼႆၵွၼ်ႇလႃႈ။ ႁဝ်းႁေႃႇၶီႈမႃ ႁဝ်းဢဝ်ၵပ်းၶီႈမႃ ၵႂႃႇဝိုတ်ႉပႅတ်ႈၼႆ ဢၢႆသဵဝ်ႈၶီႈမႃမဵၼ်တူႇၼၼ်ႉ ၸွင်ႇတေၸပ်းတွင်ၵူၺ်ႈႁႃႉ ဢမ်ႇၸပ်းႁႃႉ။ ၸပ်းဢိူဝ်ႈ။ တေႃႈဢၼ်လီၼႆႉၼႆႉ မဵဝ်းမိူၵ်ႈ မဵဝ်းဢမ်ႇလီၼႆႉၼႆႉ ပေႃးၵႂႃႇယူႇၸမ်မၼ်းၵေႃႈ ႁူႉၵႃႈမၼ်းပဵၼ်ၼၼ်ႉ။ တွင်ၵူၺ်ႈၼၼ်ႉၵေႃႈ သင်ဝႃႈႁဝ်းဢဝ်ႁေႃႇမွၵ်ႇၶဝ်ႈတႅၵ်ႇဢွၼ်ႇ ၸိူဝ်းၼႆႉ မွၵ်ႇလဵင်ႉယၢင်း ၸိူဝ်းၼႆႉ ဢဝ်ၵႂႃႇဝႆႉၵႂႃႇပႅတ်ႈၼႆ တွင်ၵူၺ်ႈၼၼ်ႉ ႁူႉၵႃႈမၼ်းတေႁွမ်ဢဝ် ၸွင်ႇႁွမ်ႁွမ်။ တေႃႈ ဢဝိၺ်ႇၺႃႇၼၵ သဝိၺ်ႇၺႃႇၼၵၼႆႉၵေႃႈ မၼ်းတင်းမေႃၸပ်းၵၼ်ၼႃႇၼေႃႈ။ တႄႇဝႃႈ ႁဝ်းၼႆႉ လူဝ်ႇၶတ်းၸႂ်လိူၵ်ႈႁဵတ်းၵေႃႉၵူၼ်းလီ၊ ပေႃးဝႃႈႁဝ်းၵႂႃႇႁဵတ်းၺႃး ၵေႃႉၵူၼ်းမိူၵ်ႈဢဝ်ၼႆ သင်ဝႃႈ ပေႃးၺႃးၵူၼ်းမိူၵ်ႈ ဢၼ်ဝႃႈၼၼ်ႉ သြႃႇၽိတ်းဝႃႈ၊ ပေႃးၵႂႃႇၺႃးၵူၼ်းမိူၵ်ႈ တႆးၵေႃႉၽိတ်းၼႆ ၸၢင်ႈပဵၼ်သင်ၼႆ တႆးၵေႃႉၵေႃႈ မၢင်ပွၵ်ႈၵေႃႈ ႁဝ်းၵေႃႈဝႃႈ မၼ်းပဵၼ်သြႃႇႁဝ်း။ ပေႃးၺႃးတႆးၵေႃႉၽိတ်း ပၵ်းၶိတ်းတူၵ်းဢပႄႇဝႃႈ။ ဢွၼ်ၵၼ်ဝႃႈၸဝ်ႈၼေႃႈ၊ ပေႃးၺႃးတႆးၵေႃႉၽိတ်း ပၵ်းၶိတ်းတူၵ်းဢပႄႇ။ ပေႃးၺႃးတႆးၵေႃႉၽိတ်း ပၵ်းၶိတ်းတူၵ်းဢပႄႇ။ ပေႃးၵႂႃႇႁဵတ်းၵေႃႉၺႃးၵူၼ်းမိူၵ်ႈၵူၼ်းၽိတ်းဢဝ်ၼႆ တေၸၢင်ႈႁဵတ်းသင်။ ပၵ်းၶိတ်းတူၵ်းသင်၊ ပၵ်းၶိတ်းတူၵ်းဢပႄႇၼႆႉ ၸၢင်ႈပၵ်းၶိတ်းတူၵ်းဢပႄႇဝႃႈၼႆ။ သမ်ႉၽွၼ်းလီႁဝ်းၵေႃႈ ဢမ်ႇမီးသင်၊ ပေႃးၵႂႃႇႁဵတ်းၵေႃႉၺႃးၵူၼ်းဢမ်ႇႁူႉဢမ်ႇႁၼ်သင်ၼၼ်ႉၼႆႉ ၼၼ်ႉပိူၼ်ႈႁွင်ႉဝႃႈ ၵူၼ်းမိူၵ်ႈဝႃႈ။ ပေႃးဢဝ်ၼႂ်းထမ်းတြႃးၽြႃးပဵၼ်ၸဝ်ႈဝႃႈၼႆ ၵူၼ်းၸိူင်ႉႁိုဝ် မီးဢင်ႇၵႃႇၸိူင်ႉႁိုဝ် ပိူၼ်ႈၸင်ႇတေႁွင်ႉဝႃႈ ၵူၼ်းမိူၵ်ႈၼႆ။ ၵူၼ်းဢၼ်ဢမ်ႇမီးၺၢၼ်ႇ မေႃႁူႉႁၼ် လွင်ႈတၢင်းမၼ်းႁေ ၽွၼ်းလီမၼ်းၼၼ်ႉ ဢၼ်ၼႆႉႁွင်ႉဝႃႈ ၵူၼ်းမိူၵ်ႈဝႃႈ။ မၼ်းဢမ်ႇႁူႉၸၵ်း ဢၵျွင်းဢၵျူဝ်း လီလီငၢမ်းငၢမ်းၼၼ်ႉ ၼႆႉပဵၼ်ၵူၼ်းမိူၵ်ႈဝႃႈ ၽြႃးပဵၼ်ၸဝ်ႈဝႃႈ။ တေႁဵတ်းၵၢၼ်ဢၼ်ၼႆႉ မၼ်းဢမ်ႇပေႉၵၢၼ်လီလီၼၼ်ႉ သမ်ႉၶႂ်ႈႁဵတ်းၼၼ်ႉ ဢၼ်ၼၼ်ႉပဵၼ်ၵူၼ်းမိူၵ်ႈဢႃႈ။ တေၵိၼ်မဵဝ်းၼႆႉ မၼ်းဢမ်ႇႁူႉလွင်ႈမၼ်းလီလီႁေ မၼ်းၵႂႃႇၵိၼ်ၼၼ်ႉ ၼၼ်ႉပဵၼ်ၵူၼ်းမိူၵ်ႈဢႃႈ။ ႁဵတ်းမဵဝ်းၼႆႉ မၼ်းမိူဝ်ႇ မၼ်းဢမ်ႇႁူႉၸၵ်းႁေ မၼ်းၵႂႃႇၵိၼ် တေတုၵ်ႉၶၵွပ်ႈမၼ်း ၼၼ်ႉပဵၼ်ၵူၼ်းမိူၵ်ႈဝႃႈ ၼေႃႈ။ ၼႆႉပဵၼ်ၵူၼ်းဢမ်ႇႁူႉသင် ပႃႇလႃႉၼေႃႈ ၼၼ်ႉၵူၼ်းမိူၵ်ႈမႂ်ႈ။ ပေႃးပဵၼ်ၵႂၢမ်းတႆးဝႃႈလႄႈ ပေႃးၶႂ်ႈပဵၼ်ပရၼ်ႇၼမ်ႇ ဢၼ်ၼၼ်ႉ မၼ်းပွင်ႇဝႃႈသင်ၼႆ ပွင်ႇဝႃႈပဵၼ်ၵူၼ်းမိူၵ်ႈမႂ်ႈ။ ၵူၼ်းသင်ၵေႃႈ ၵူၼ်းမိူၵ်ႈမႂ်ႈ။ ၶဝ်သမ်ႉႁူႉသင် ႁူႉဢၼ်ဢမ်ႇၸိုဝ်ႈဢမ်ႇၸႂ်ႈဝႃႈ။ ႁူႉဢၼ်ၸိုဝ်ႈၸႂ်ႈႁႃႉ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈႁႃႉ။ ၶဝ်သမ်ႉႁူႉၸၵ်းဢၼ်ၸိုဝ်ႈဢမ်ႇၸႂ်ႈၼၼ်ႉၼႆ ၼႆႉႁွင်ႉဝႃႈ ပရၼမ်ႇ ၵူၼ်းမိူၵ်ႈမႂ်ႈယဝ်ႉ။ ၶဝ်ဢမ်ႇႁူႉ ဢၼ်လႂ်တေၽိတ်း ဢၼ်လႂ်တေထုၵ်ႇ ဢမ်ႇႁူႉလမ်တိုၼ်ႈလမ်တၼ်းၼႆ ႁႄႉလူင်ၵႂႃႇတိၵ်းတိၵ်း ပႃးၵၼ်ပၵ်းၶိတ်း တူၵ်းပင်းပႅတ်ႈမူတ်းယဝ်ႉၼႆ။ ပေႃးမႃးတူၺ်းၼႂ်း ၸႃႇတၵ ဢပရၼၵ ၸၢတ်ႈ ဢၼ်ဝႃႈၼၼ်ႉၼႆ ၼေႃႇၶမ်းၽြႃးပဵၼ်ၸဝ်ႈႁေ တင်း ၼေႃႇၶမ်းတေႇဝတၢတ်ႈၼႆႉ ၶဝ်ပဵၼ်ၵူၼ်းၵႃႉလေႃႉ ပဵၼ်ၵူၼ်းၵႃႉသင်ၵေႃႈ ၵူၼ်းၵႃႉလေႃႉ 500 ၼႆ တၢင်ႇၶူဝ်းႁေ ၵေႃႈႁႃၵႃႉမိူင်းၼိုင်ႈမိူင်းၼိုင်ႈ။ ထိုင်ၼင်ႇပွၵ်ႈၼိုင်ႈ ၶဝ်မႃးၺႃးၵၼ် သမ်ႉၺႃးတၢင်းသဵၼ်ႈလဵဝ်ၵၼ်၊ တီႈၶဝ်တေၵႂႃႇၵႃႉၵေႃႈ သမ်ႉပဵၼ်မိူင်းလဵဝ်ၵၼ် သမ်ႉမႃးတေႃႇၵၼ်။ ၽၢႆႇၼေႃႇၶမ်းၽြႃးပဵၼ်ၸဝ်ႈၵေႃႈ 500၊ ၽၢႆႇတေႇဝတၢတ်ႈၵေႃႈ သမ်ႉမီးလေႃႉ 500၊ တပႄးၶဝ်ၵေႃႈ ႁဵတ်းၼၼ်ၼႆ မႃးၺႃးၵၼ်။ ႁူဝ်လေႃႉသွင်ၵေႃႉၼႆႉ ၵႄႇႁူဝ်လေႃႉသွင်ၵေႃႉၼႆႉ ၸင်ႇမႃးဝႃႈ ႁဝ်းတေႁဵတ်းႁိုဝ်ဝႃႈ၊ တၢင်းႁဝ်းၼႆႉ သမ်ႉၺႃးသဵၼ်ႈတၢင်းလဵဝ်ၵၼ်၊ ႁဝ်းသမ်ႉတေၵႂႃႇၶၢႆၶူဝ်းၵေႃႈ သမ်ႉမိူၼ်ၵၼ်၊ သဵၼ်ႈတၢင်းႁဝ်းတေၵႂႃႇၵေႃႈ သမ်ႉပဵၼ်ၶိင်ႇၶၢဝ်းလဵဝ်ၵၼ်ၼႆ ႁဝ်းတေလႆႈႁဵတ်းႁိုဝ်၊ ပေႃးၵႂႃႇၸွမ်းၵၼ်တႄႉ မၼ်းပဵၼ်ၵၢၼ်ၵူၼ်းႁဝ်းႁႅင်းၼမ်ၼႃႇၼႆဝႃႈ။ ၵႂႃႇၸွမ်းၶၢဝ်းတၢင်းၼႆၵေႃႈ မၼ်းၸၢင်ႈထူပ်းတၢင်းယၢပ်ႇဢိူဝ်ႈၼေႃႈ၊ လွင်ႈတီႈၵိၼ်တီႈယႅမ်ႉမႃး တီႈယူႇတီႈသဝ်းဢႃႈ လွင်ႈၼမ်ႉမႃး ၾႆးဢႃႈ ၽိုၼ်းဢႃႈ ၸိူဝ်းၼႆႉ မၼ်းၸၢင်ႈယၢပ်ႇဢိူဝ်ႈ၊ ႁဝ်းတေလႆႈႁဵတ်းႁိုဝ်ၼႆ ႁဝ်းလူဝ်ႇ ၶႃႈၸင်ႇၵေႃႈ ၸင်ႇမႃးဢုပ်ႇၵၼ်ၼႆ ပေႃးၼႆၵေႃႈ ႁဝ်းလူဝ်ႇၵႂႃႇၽႂ်ၵႂႃႇမၼ်း ၶႅၼ်ႇၵၼ်ႁႂ်ႈၵႂႃႇဢိတ်းၼိုင်ႈ၊ ၸုမ်းၼိုင်ႈၵႂႃႇဢွၼ်တၢင်း ၸုမ်းၼိုင်ႈၵႂႃႇတူၵ်းလိုၼ်း၊ ႁဝ်းလူဝ်ႇႁဵတ်းၼၼ်ဢိူဝ်ႈၼႆ။ ၶႃသွင်ၵေႃႉၵေႃႈ လႆႈၸႂ်ၵၼ် လီဢႃႈ ပေႃးၼၼ် ၼေႃႇၶမ်းၽြႃးပဵၼ်ၸဝ်ႈ ၸင်ႇထၢမ်တူၺ်းတေႇဝတတ်ႈ ၸဝ်ႈၵဝ်ႇတေဝႃႈႁိုဝ် တႆးၵေႃႉဢိူဝ်ႈ၊ ၸဝ်ႈၵဝ်ႇတေၵႂႃႇၵမ်းလိုၼ်းႁႃႉ၊ ၸဝ်ႈၵဝ်ႇတေၵႂႃႇဢွၼ်တၢင်းႁႃႉ ထၢမ်။ တေႇဝတတ်ႈၼႆႉ မၼ်းသမ်ႉဝူၼ်ႉဝႃႈၸိူင်ႉႁိုဝ် ဢေႃႈ ပေႃးႁဝ်းၵႂႃႇဢွၼ်တၢင်းၼႆ တၢင်းၵေႃႈ တေၶႅမ်ႉလႅပ်ႈ တေဢမ်ႇလူႉဢမ်ႇလႅဝ်၊ ပေႃးလေႃႉႁဝ်း 500 တႆႇၵႂႃႇၼႆ တၢင်းၼႆႉတေလႅဝ်ဢေႃႈ၊ ပေႃးၵႂႃႇတူၵ်းလိုၼ်းၼႆ တေၺႃးတၢင်းလႅဝ်ၼႆ မၼ်းဝႃႈ။ သမ်ႉပေႃးႁဝ်းၵႂႃႇဢွၼ်တၢင်း မၢၵ်ႇမႆႉမၢၵ်ႇတွၵ်ႇ ယွတ်ႈၽၵ်းယွတ်ႈတွၵ်ႇ ၸိူဝ်းၼႆႉၼႆၵေႃႈ ဢွၵ်ႇဝႆႉၼႆ ႁဝ်းတေလႆႈပိတ်းၵိၼ် ဢၼ်ၶႅမ်ႉၶႅမ်ႉမၼ်း၊ ဢွၼ်တၢင်းပိူၼ်ႈ သူတ်ႇသူတ်ႇမႂ်ႇမႂ်ႇမၼ်း။ ပေႃးၵႂႃႇၺႃးၼမ်ႉၼႆၵေႃႈ ႁဝ်းတေလႆႈၵိၼ်ၼမ်ႉသႂ် ၸိူဝ်းဢၼ်တူၵ်းလိုၼ်းၼႆႉ တေၺႃးၼမ်ႉၶုၼ်ႇၼႆဝႃႈ။ မၼ်းဝူၼ်ႉၼႂ်းၸႂ်မၼ်းၵႂႃႇ ၼေႃႈ။ ၵႂႃႇပေႃးၵႂႃႇၽႅဝ်တီႈႁဝ်းၵႃႉႁဝ်းၶၢႆၼႆၵေႃႈ ၶၼ်ၶူဝ်းၼၼ်ႉ ႁဝ်းၵႃႈလႆႈထၢၼ်ႇႁိုဝ်ၵေႃႈ ႁဝ်းတၢင်ႇၶၼ်မၼ်းၼႆ ၶၢႆလႆႈ။ သမ်ႉၶူဝ်းဢၼ်မီးမိူင်းၼၼ်ႉ ႁဝ်းၶႂ်ႈသိုဝ်ႉၸိူင်ႉႁိုဝ်ၵေႃႈ ႁဝ်းသိုဝ်ႉဢဝ်လႆႈဢွၼ်တၢင်းပိူၼ်ႈၼႆ မၼ်းဝူၼ်ႉၸိူင်ႉၼႆ။ တေႇဝတတ်ႈၼႆႉ မၼ်းၵေႃႈၸင်ႇဝႃႈ ပဵၼ်သင် ၵဝ်တေၵႂႃႇဢွၼ်တၢင်းၵႂႃႇ ဝႃႈၸိူင်ႉၼႆ။ ၸုမ်းမၼ်းၼႃႇ ၼေႃႇၶမ်းၽြႃးပဵၼ်ၸဝ်ႈၵေႃႈဝူၼ်ႉဝႃႈ လီယဝ်ႉ ပေႃးမၼ်းၶႂ်ႈၵႂႃႇဢွၼ်တၢင်းၵေႃႈ ပွႆႇ တႆးၵေႃႉၶႂ်ႈၵႂႃႇဢွၼ်တၢင်းၵေႃႈ ၵႂႃႇလႄႈ ၼႆ။ တေႇဝတတ်ႈၼႆႉ ၵႂႃႇပဵၼ်ဢွၼ်တၢင်း။ တပႄးၼေႃႇၶမ်းၽြႃးပဵၼ်ၸဝ်ႈလႄႈ မႃးထၢမ် ႁဵတ်းသင် ပေႃႈလဵင်ႉဢိူၺ်း ႁဵတ်းသင်ႁဝ်းသမ်ႉၵႂႃႇဢွၼ်တၢင်းလႃႇ သမ်ႉပၼ်ပိူၼ်ႈၵႂႃႇဢွၼ်တၢင်းၼႆ။ ၼေႃႇၶမ်းၽြႃးပဵၼ်ၸဝ်ႈတႄႉ မၼ်းဝူၼ်ႉဝႃႈၸိူင်ႉႁိုဝ် ဢေႃႈ ပေႃးဝႃႈ ၵႂႃႇဢွၼ်တၢင်းၼႆ သမ်ႉဢမ်ႇႁူႉတၢင်းႁေ မၢင်ပွၵ်ႈၸၢင်ႈၵႂႃႇၽိတ်းတၢင်းဢေႃႈ ဝႃႈ။ ၸၢင်ႈၽိတ်း ၸၢင်ႈၵႂႃႇၽိတ်းတၢင်းဢေႃႈ သူဝႃႈ။ ပေႃးတၢင်းဢမ်ႇလီ ၵႂႃႇၺႃးပဵၼ်ႁူၺ်ႈပဵၼ်ႁွင်ႈၸိူင်ႉၼႆၼႆ သမ်ႉလူဝ်ႇလႆႈႁဵတ်းၶူဝ် သမ်ႉလူဝ်ႇလႆႈထူမ်လိၼ်ၼႆ ၸင်ႇတေလႆႈၵႂႃႇဢေႃႈ။ ပေႃးႁဝ်းၵႂႃႇၵမ်းလိုၼ်းပိူၼ်ႈၼႆ ႁဝ်းႁၼ်ႁွႆးတၢင်းပိူၼ်ႈၵႂႃႇလႄႈ ႁဝ်းဢမ်ႇၽိတ်းတၢင်းဝႃႈ။ ၼေႃႇၶမ်းၽြႃးပဵၼ်ၸဝ်ႈႁၼ်ထိုင်ၸိူင်ႉၼႆၼေႃႈ။ တၢင်းဢၼ်ပိူၼ်ႈမႄးဢဝ်ၼၼ်ႉၼႆၵေႃႈ ပိူၼ်ႈသမ်ႉပေႃးတႆႇၵႂႃႇတၢင်း သမ်ႉပေႃးလိူမ်တဵင်ဝႆႉၼႆ ႁဝ်းလူဝ်ႇၵႂႃႇၸွမ်းငၢႆႈငၢႆႈၵေႃႈ သိုပ်ႇဝႃႈ ၵွပ်ႈပိူဝ်ႈၸိူင်ႉၼၼ်ၵေႃႈ ၸင်ႇၵႂႃႇၵမ်းလိုၼ်း။ ပေႃးၵူၼ်းဢၼ်ၵႂႃႇဢွၼ်တၢင်းၼၼ်ႉ ၼမ်ႉမေႃႇဢမ်ႇမီးၼႆၵေႃႈ ၶဝ်တေလႆႈၶုတ်း ၶုတ်းႁေၵိုင်ႉၵၢင်ႉ ၶုတ်းႁေၵိုင်ႉၵၢင်ႉၵိၼ်ၵေႃႈ မၼ်းၺႃးၼမ်ႉၶုၼ်ႇၵူၺ်းဝႃႈ။ ဢၼ်ပိူၼ်ႈၶုတ်းယဝ်ႉ ႁဝ်းသမ်ႉတူၵ်းလိုၼ်းပိူၼ်ႈလိူၼ်ၼႆ ႁဝ်းၵႂႃႇၼႆ ႁဝ်းၵေႃႈၺႃးပုတ်ႈသႂ်ႇၼမ်ႉမေႃႇ ဢၼ်ပိူၼ်ႈၶုတ်းဝႆႉၼၼ်ႉ ႁဝ်းလႆႈၵိၼ်ၼမ်ႉသႂ်ၼမ်ႉၵတ်း သူၵႆႉႁူႉ။ ဢၼ်ပိူၼ်ႈၵႂႃႇၼၼ်ႉ ပေႃးဝႃႈပိူၼ်ႈယၵ်ႉၵိၼ်ယွတ်ႈၽၵ်းယွတ်ႈတွၵ်ႇၸိူဝ်းၼၼ်ႉ ပိူၼ်ႈယၵ်ႉၵႂႃႇယဝ်ႉၼႆ ပေႃးႁဝ်းၼၼ်ႉလႄႈ မၼ်းဢမ်ႇမီးၺၢၼ်ႇၼၼ်ႉၼႃႇ၊ မၼ်းဢမ်ႇႁူႉၸၵ်းႁဵတ်ႇၽူၼ် လွင်ႈတၢင်းဢၵျွင်းဢၵျူဝ်းမၼ်းၼႆႉ မၼ်းလမ်တိုဝ်ႉလမ်တၼ်ၼႆၵႂႃႇၼၼ်ႉ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းဢမ်ႇႁူႉသင်။ ၵူၼ်းဢမ်ႇႁူႉသင်ၼႆ ၶဝ်ႈပႃးၸရၢင်းပရၼမ်ႇ ၵူၼ်းမိူၵ်ႈမၢၵ်ႈယဝ်ႉၼႆ။ ပေႃးႁဝ်းၵႂႃႇၽႅဝ်ၼႆ ၼေႃႇၶမ်းၽြႃးပဵၼ်ၸဝ်ႈဢႃႈ ၼေႃႈ၊ ပေႃးႁဝ်းၵႂႃႇၽႅဝ်တီႈပိူၼ်ႈၵႃႉၶၢႆၶူဝ်းၼၼ်ႉၼႆၵေႃႈ ႁဝ်းဢမ်ႇတၢပ်ႈလူဝ်ႇၵႂႃႇၸၢပ်ႈၵူၼ်းမႃးသိုဝ်ႉမၼ်းယဝ်ႉ။ ၵွပ်ႈပိူဝ်ႈၵူၼ်းဢွၼ်တၢင်း သမ်ႉပေႃးမႃးၶၢႆဝႆႉယဝ်ႉလႄႈၼႆ ၶၼ်မၼ်းၵေႃႈ ပိူၼ်ႈပေႃးတႅပ်းတတ်းပၼ်ၵၼ်ၼေႃႈ။ ပေႃးၵႂႃႇတေၸႃႉၵႂႃႇၶၢႆ ပေႃးၵႃႈၼႃႇၽႅဝ်ၵေႃႈ ပိူၼ်ႈတေဢမ်ႇသိုဝ်ႉ၊ ပေႃးပေႃးၼႃႇၽႅဝ်ၵေႃႈ သမ်ႉတေဢမ်ႇသင်ႇထုၵ်ႇၼႆ ပိူၼ်ႈပေႃးတႅပ်းတတ်းဝႆႉၶၼ်မၼ်းၼႆ ပိူၼ်ႈယၢမ်ႈသိုဝ်ႉယၢမ်ႈၶၢႆၵၼ်ၸိူင်ႉၼၼ်ၼႆ ႁဝ်းၵေႃႈဢမ်ႇတၢပ်ႈလူဝ်ႇသူပ်းၼမ်ၵႂၢမ်းၵႃႈၼႆ ႁဝ်းလူဝ်ႇၵႂႃႇၶၢႆပၼ်ၸွမ်းၼင်ႇၶၼ်မၼ်းသေ မၼ်းထုၵ်ႇထုၵ်ႇၼၼ်ႉၵူၺ်းၼႃႇ။ တႃႇႁဝ်းတေသိုဝ်ႉၵုၼ်ႇၵေႃႈ ၵူၼ်းပႃႈၼႃႈၼၼ်ႉ သိုဝ်ႉၵႂႃႇၼၼ်ႉ ပေႃးႁႃႉထုၵ်ႇႁႃႉၼႆ ႁဝ်းသမ်ႉၸၢင်ႈသဵတ်ႈထႅင်ႈၵွၼ်ႇ ႁဝ်းၸၢင်ႈၶႅၼ်းၸၢင်ႈသင်ႇထုၵ်ႇ ၵွပ်ႈပိူဝ်ႈၸိူင်ႉၼႆ ႁဝ်းၵႂႃႇပလိုၼ်းၼၼ်ႉလီယဝ်ႉၼႆ ဝႃႈတီႈတပႄးမၼ်းၸိူင်ႉၼႆ။ ၼေႃႇၶမ်းၽြႃးပဵၼ်ၸဝ်ႈ ၸင်ႇၵႂႃႇၵမ်းလိုၼ်း။ တေႇဝတတ်ႈတႄႉ ဢမ်ႇႁူႉဢဝ် လမ်တိုဝ်ႉလမ်တၼ် ဢွင်ႇၵႂႃႇၼႆ တၢင်းဢမ်ႇလီ ပဵၼ်ယုမ်ႇပဵၼ်ၼၢမ်ၵေႃႈ တပႄးၼႆႉ လႆႈတီႈတီႈၽဵဝ်ႈၽဵဝ်ႈ ႁိူဝ်ႉၶၢဝ်းတၢင်းဢေႇ ၵိုင်ႇတၢင်ႇတေၽႅဝ်ၵေႃႈ ဢမ်ႇၽႅဝ် ၵႂႃႇၵႂႃႇ မၢင်တီႈဢမ်ႇမီးၼမ်ႉၵေႃႈ လႆႈၶုတ်းၼမ်ႉမေႃႇ၊ မၢင်တီႈဢမ်ႇမီးတၢင်းၵေႃႈ လႆႈမီးတၢင်း ၵႂႃႇ ဢၼ်ၼၼ်ႉ ယၵ်ႉၵိၼ်ယွတ်ႈၽၵ်းယွတ်ႈယိူဝ်ႈၼႆၵေႃႈ ပဵၼ်ဢၼ်ၵဝ်ႇမၼ်းၼႃႇ မၼ်းဢမ်ႇၸႂ်ႈဝႃႈ ဢၼ်ၼုမ်ႇမႂ်ႇမႂ်ႇ မၼ်းဢမ်ႇၸႂ်ႈၼႆ လႆႈၵႂႃႇ ႁဵတ်းၼၼ်။ ပေႃးဝႃႈ ၵႂႃႇၵႂႃႇယဝ်ႉ ၶၢဝ်းတၢင်းယၢဝ်းလူင်ၼႆႉ လႆႈမႃး 20 ဝၼ်းလိူဝ်လိူဝ်ၸိူဝ်းၼႆႉၼႆ သမ်ႉတေလႆႈၵႂႃႇထႅင်ႈတီႈၼႆႉ မၼ်းဢမ်ႇမီးတူၼ်ႈမႆႉသင် ပဵၼ်ႁၢတ်ႇသၢႆးလူင်ၼၼ်ႉ ပဵၼ်ႁၢတ်ႇသၢႆးလူင်ၵူၺ်းၵူၺ်း တေလႆႈၶၢမ်ႈၵႂႃႇထႅင်ႈ 2-3 ဝၼ်းၼႆ ၸင်ႇလႆႈၶိုၼ်းၽႅဝ်တီႈမိူင်းၵူၼ်းယူႇၼၼ်ႉၼႆ။ ပေႃးၶဝ်ၵႂႃႇၼႆၵေႃႈ တေႇဝတတ်ႈၼႆႉ မၼ်းဢမ်ႇမီးပႁုသုတ မၼ်းဢမ်ႇမီးၺၢၼ်ႇတၢင်းႁူႉၼၼ်ႉၼႆ မၼ်းၵေႃႈၵႂႃႇ။ ၽီလူးဢၼ်ပႂ်ႉတီႈႁၢတ်ႇသၢႆးၸိူဝ်းၼၼ်ႉ ၶဝ်ၸင်ႇဝႃႈ ဢေႃႈ ၵူၼ်းၼႆႉ တေမႃးၵႃႉ 500 ၶဝ်ၼႆ ႁဝ်းတေလႆႈၵိၼ်ၼိူဝ်ႉၶဝ်ၼႆ ႁဝ်းတေလႆႈႁဵတ်းႁိုဝ်ၼႆ။ ၽွင်းဝႃႈ ၶဝ်ၶဝ်ႈမႃးၼႂ်းႁၢတ်ႇသၢႆးၼၼ်ႉၼႆ ၽီလူးၸုမ်းၼိုင်ႈၼႆႉ ၸင်ႇမႃးႁေ ၽၢၼ်ႇႁဵတ်းၵူၼ်းၼႆႉ ၶီႇလေႃႉႁေ လေႃႉၶဝ်ၵေႃႈ ယမ်းၼမ်ႉယမ်းဢုင် ယမ်းၵူမ်ႇယမ်းဢုင်ႁေမႃး။ ၶဝ်ၸိူဝ်းၼၼ်ႉၵေႃႈ ပိတ်းမွၵ်ႇမူဝ်ႁေ ဢဝ်မႂ်မူဝ်သုမ်ႇႁူဝ်ၶဝ်ႁေမႃး ဢၢပ်ႇၼမ်ႉယမ်းယူဝ်းယူဝ်းႁေမႃး။ ၶဝ်မႃးလႅၼ်ဝႃႈၸိူင်ႉႁိုဝ်ၼႆ ၶဝ်မႃးဝႃႈ ဢူဝ်း တၢင်းၼႃႈၼႆႉ ၼမ်ႉၼွင်ၵေႃႈၶႅမ်ႉၼႃႇ ၼွင်မူဝ်ၵေႃႈလီၼႃႇ သူဢမ်ႇတၢပ်ႈလူဝ်ႇပႃးၼမ်ႉၵႂႃႇသင်။ ၽၵ်းယိူဝ်ႈၼၢင်းၶဵဝ်ၸိူဝ်းၼႆႉ လိူင်ႇပၢၼ်တၢႆဢႃႈ ၸိူဝ်းပိူၼ်ႈၶႂ်ႈပိတ်းၵိၼ်သင်ၵေႃႈလႆႈ မႃးလႅၼ်ၸိူင်ႉၼႆ။ တေႇဝတတ်ႈတႄႉ မၼ်းၵေႃႈဢမ်ႇႁူႉ မၼ်းၵေႃႈဝႃႈ ၸႂ်တႄႉၼႆ ၶူဝ်းၼမ်ႉၸိူဝ်းၼႆႉ ဢုမ်ၼမ်ႉၸိူဝ်းၼႆႉ ပႃးၼၵ်းလၢႆလၢႆၵေႃႈ ဢၢႆၶဝ်ဢိူၺ်း ႁႅမ်လႅဝ်ပႅတ်ႈလႄႈ ထွၵ်ႇပႅတ်ႈလႄႈ လေႃးၼၵ်းၵူၺ်းၼႆ ထွၵ်ႇပႅတ်ႈမူတ်းဢႃႈ။ တၢင်းၵိၼ်တၢင်းယႅမ်ႉ မၢင်မဵဝ်း မႃးလူဝ်ႇဢဝ် တၢင်းၼႃႈၼမ်ၼႃႇ တူၺ်းၶဝ်ၸိူဝ်းၼႆႉ ၵိၼ်ႁၢၵ်ႈမူဝ်ငႃးမူဝ်မႃးၼႆ သူဝႃႈ ဢမ်ႇတၢပ်ႈလူဝ်ႇပႃးၼၵ်းၼႆ ၽိူဝ်ႇၵႂႃႇလႆႈ 1 ဝၼ်း ၶၢဝ်းပိူၼ်ႈၵႂႃႇၶၢဝ်းတၢင်းႁၢတ်ႇသၢႆးၼႆႉ ပိူၼ်ႈၵႂႃႇၵၢင်ဝၼ်း ၵၢင်ဝၼ်းၼႆႉ ပိူၼ်ႈၼွၼ်းၼႆႉ မၼ်းလႅတ်ႇမႆႈၼႃႇ။ ပေႃးၵၢင်ၶိုၼ်းၼႆႉ မၼ်းယဵၼ်ၼႃႇ ငဝ်းလိူၼ် ပိူၼ်ႈၵႂႃႇတႂ်ႈငဝ်းလိူၼ်ၼႆႉ မၼ်းယဵၼ်ၼႆႉ ပိူၼ်ႈၵႂႃႇၼၼ်ႉ ၵႂႃႇ ထၢင်ႇဝႃႈတေမီးၼမ်ႉၵေႃႈဢမ်ႇမီး၊ ထၢင်ႇဝႃႈတေမီးတူၼ်ႈမႆႉၵေႃႈဢမ်ႇမီး ပဵၼ်ႁၢတ်ႇသၢႆး။ ထၢင်ႇဝႃႈတၢင်းၼႃႈၼၼ်ႉတေမီးၼႆ ၶတ်းၸႂ်ၵႂႃႇ ၵႂႃႇၵေႃႈ ၵမ်းလိုၼ်းမႃး ၼမ်ႉတႃႇတေၵိၼ်ၵေႃႈဢမ်ႇမီး၊ ၶဝ်ႈတႃႇတေၵိၼ်ၵေႃႈဢမ်ႇမီး၊ ၸိူဝ်းၶဝ်တင်းမူတ်းတင်းသဵင်ႈ 500 ၼႆႉၼႆႉ လႆႈတၢႆပႅတ်ႈမူတ်းမူတ်းဝႃႈၼႆ။ ယူႇၼႆႉၵေႃႈ ပိူဝ်ႈသင်ၼႆ ၵွပ်ႈပိူဝ်ႈႁဵတ်းၺႃး ၵူၼ်းဢမ်ႇမီးတၢင်းႁူႉ၊ ႁဵတ်းၺႃးၵူၼ်းပလၼ်ႇၼမ်ႇ၊ ႁဵတ်းၵေႃႉၺႃးၵူၼ်းမိူၵ်ႈမႂ်ဝႃႈ။ ၸင်ႇဝႃႈ ပေႃးႁဝ်းၵႂႃႇႁဵတ်းၵေႃႉၵူၼ်းမိူၵ်ႈမႂ် ၵူၼ်းဢမ်ႇၸိုဝ်ႈဢမ်ႇၸႂ်ႈၼၼ်ႉၼႆ ႁဝ်းၸွင်ႇတေၸၢင်ႈတူၵ်းသုမ်း။ ႁဝ်းမႃးတူၺ်း ဢပၼ်ႇၼၵၸၢတ်ႈၼႆႉၼႆ ၶဝ်တူၵ်းသုမ်းၵႂႃႇ လႆႈတၢႆပႅတ်ႈမူတ်းလူၺ်ႈ။ ထိုင်တီႈၼေႃႇၶမ်းၽြႃးပဵၼ်ၸဝ်ႈၶဝ် ၸွမ်းမႃးၽၢႆႇလင်ၼႆၵေႃႈ ၸွမ်းမႃးၸွမ်းႁွႆးၶဝ်ၼၼ်ႉ လႆႈၵိၼ်ၼမ်ႉမႂ်ႇ လႆႈၵိၼ်ယွတ်ႈၽၵ်းမႂ်ႇမႂ်ႇ တၢင်းၵေႃႈဢမ်ႇပေႃးလႆႈမႄးသင်ၵႂႃႇ ၵႂႃႇႁေ ၵမ်းလိုၼ်းမႃး ၵႂႃႇႁၼ်တီႈၸိူဝ်းၶဝ်ၸိူဝ်းၼၼ်ႉ တၢႆၵေႃႇတၢႆၵွင်ဢေႃႈ၊ ၵႂႃႇႁၼ်ဢုမ်ၼမ်ႉၶဝ်လဵဝ် ၵႂႃႇႁၼ်ၸိူဝ်းၶဝ်ၼၼ်ႉ တၢႆၵေႃႇတၢႆၵွင်ၼၼ်ႉ။ မိူဝ်ႈၶၢင်ႈ တီႈၶမ်ႈႁၢတ်ႇသၢႆးၼၼ်ႉၼႆၵေႃႈ ၽီလူးၵေႃႈ ၶိုၼ်းၽၢၼ်ႇမႃး မႃးၼႄၼေႃႇၶမ်းၽြႃးၶဝ်ၸဝ်ႈ ၼမ်ႉၼမ်ၼႃႇ တၢင်းပုၼ်ႉၼွင်မူဝ်ၵေႃႈမီး တၢင်းၵိၼ်တၢင်းယႅင်ႈၵေႃႈ တဵမ်ထူၼ်ႈ တပ်ႉလူဝ်ႇပႃးၼၵ်းၼႆ မႃးဝႃႈ။ ၼေႃႇၶမ်းၽြႃးပဵၼ်ၸဝ်ႈၼႆႉ မၼ်းသတိလႆႈ မၼ်းတူၺ်းၽီလူးၸိူဝ်းၼႆႉ မၼ်းဢမ်ႇၸႂ်ႈၵူၼ်းၸိူဝ်းၼႆႉ မၼ်းဢမ်ႇမီးၵူၼ်းလႆႈတူၺ်း ပဵၼ်ၽီလူးၽီၽၢႆးၵေႃႈ ဢၼ်ၼႆႉ ဢဝ်တႃမၼ်းတူၺ်း တႃၶဝ်ၵေႃႈဢမ်ႇၽႅဝ်ဝႃႈ မၢၵ်ႇတႃၵေႃႈ လႅင်ၸိုၵ်းၶိုၵ်းႁေဝႃႈ သူၼ်ႈတိၼ်ၵေႃႈပွတ်း ၵွင်ႉငဝ်းၵေႃႈဢမ်ႇဢွၵ်ႇၼႆဝႃႈၼႆ။ ဢၼ်ၼႆႉပဵၼ်လၵ်ႉၶၼႃႇၵူၼ်းမိူၵ်ႈဢဝ်ၼႆဝႃႈၼေႃႈ။ ၵူၼ်းႁဝ်းၵေႃႈ မၼ်းၵေႃႈမီးဢႃႈ ပေႃးႁဝ်းတူၺ်းႁၢင်ႈၽၢင်ၵူၼ်းၼႆ မၢင်ၵေႃႉၼႆႉ မၼ်းတိုၼ်းဢွၵ်ႇႁၢင်ႈၽၢင်ၵူၼ်းမိူၵ်ႈမႂ်ႇ ဢမ်ႇၸိုဝ်ႈဢမ်ႇၸႂ်ႈၼႆ ႁဝ်းလူဝ်ႇလႆႈမေႃလၢမ်းဢႃႈ။ ၼေႃႇၶမ်းၽြႃးပဵၼ်ၸဝ်ႈၼႆႉ မၼ်းမေႃလၢမ်း မၼ်းတူၺ်းၼႆ တပဵင်းၼႆႉၵေႃႈ ၶႂ်ႈထွၵ်ႇပဵၼ်မူတ်းဢဝ်ၼမ်ႉၸိူဝ်းၼႆႉ ဢမ်ႇၸၢင်ႈလူဝ်ႇပႃးဢဝ် ပေႃႈလဵင်ႉဢိူဝ်ႈၼႆ မၼ်းၸဝ်ႈဝႃႈဢမ်ႇလႆႈ ပေႃးတေၵႂႃႇၶၢဝ်းတၢင်းၼႆႉ ၼမ်ႉၼႆႉတေလႆႈပႃး ၶၢဝ်းတၢင်းၼႆႉ မၼ်းၵိုတ်းထႅင်ႈ မၼ်းပႆႇသုတ်း ပေႃးၶႂ်ႈၵိၼ်ၼမ်ႉၼႆ တေလႆႈမႃးယွၼ်းဢၶႂၢင်ႉတီႈၵဝ် ၸင်ႇတေလႆႈၵိၼ်ၼေႃႈ။ ၽၵ်းယူႇၼၢင်းၶဵဝ်ၸိူဝ်းၼႆႉ ဢၼ်ႁဝ်းဢမ်ႇႁူႉၸၵ်းၼၼ်ႉ ယႃႇပေၵိၼ်။ ပေႃးၶႂ်ႈၵိၼ် ဢၼ်ႁဝ်းဢမ်ႇႁူႉၸၵ်းၼႆ မႃးထၢမ်ၵဝ်ဢေႈ ၸင်ႇတေၵႆႉၵိၼ်ၼႆ မၼ်းၸဝ်ႈပၼ်သတိၸိူင်ႉၼႆ။ ဢၼ်ၶဝ်ၸိူဝ်းၼၼ်ႉတႄႉ ဢမ်ႇႁူႉၵႂႃႇႁေ ဢၼ်ထုၵ်ႇလီၵိၼ်ၵေႃႈ ၵိၼ်ႁေ မိူဝ်ႇႁေ တၢႆႁေ ၼၼ်ႉ ၽီလူးၵိၼ်ပႅတ်ႈမူတ်းၼၼ်ႉၼႃႇ။ ၼေႃႇၶမ်းၽြႃးပဵၼ်ၸဝ်ႈ ႁၼ်ၸိူင်ႉၼႆ မၼ်းဢမ်ႇပၼ်ႁဵတ်းသေမဵဝ်း တေလႆႈထွမ်ႇၵႂၢမ်းၵဝ် သူပဵၼ်တပႄးၵဝ်ၼႆ ၵႂႃႇၵေႃႈ ႁၢတ်ႇသၢႆးလူင်ႁေ ၼမ်ႉၵေႃႈဢမ်ႇမီး ၶဝ်ၵေႃႈပူၼ်ႉၵႂႃႇလႄႈ ၵႂႃႇႁၼ်ၶဝ်ၸိူဝ်းၼၼ်ႉတၢႆၵေႃႈ ၶူဝ်းၶဝ်ၸိူဝ်းၼၼ်ႉ ၵဵပ်းတၢင်ႇလေႃႉထႅင်ႈႁေ မႄးလၢႆလေႃႉၶဝ်ႁေလႃႈ ၵႂႃႇၵႂႃႇၶၢႆၼႆၵေႃႈ လႆႈပဵၼ်သထေးလူင်ၵႂႃႇ တင်းမူတ်းတင်းသဵင်ႈ ၵတ်းယဵၼ်သိူဝ်းၸႂ်ၵႂႃႇ တေႃႇၸူဝ်ႈသုတ်းပၢၼ်ၼႆ ၸင်ႇဝႃႈ ႁဝ်းလူဝ်ႇလိူၵ်ႈ ၶတ်းၸႂ်လိူၵ်ႈႁႃ ၵေႃႉဢၼ်မီးပိင်ႇၺႃႇၼၼ်ႉၼႆ ၽဝႁဝ်း မၼ်းၸင်ႇတေလႆႈၵတ်းယဵၼ်ၼႆ။ မၢႆၼိုင်ႈ ဢၼ်ဝႃႈ ဢသေႇဝရသ ပရၼံ ယႃႇပေႁဵတ်းၵေႃႉၵူၼ်းမိူၵ်ႈၼႆၼႆႉ မင်ႇၵလႃႇတြႃးဢၼ်ၼႆႉၼႆႉ ႁဝ်းလူဝ်ႇလႆႈပွင်ႇၸႂ်ၼေႃႈ။ ဢၼ်ၼႆႉ မၼ်းလၢတ်ႈလွင်ႈသင်ၼႆ လွင်ႈလၢတ်ႈလူၺ်ႈႁိမ်းႁွမ်းႁဝ်းဢႃႈ လၢတ်ႈလူၺ်ႈပဝုၼ်းၸိၼ်ႇႁိမ်းႁွမ်းႁဝ်းၼႆႉၼေႃႈ ယႃႇပေႁဵတ်းၵေႃႉသင်ၵေႃႈ ၸိူဝ်းသူၵေႃႈ ႁဝ်းႁၼ်မႃးၼမ်ၼႃႇ ဝႃႈၵႂႃႇႁဵတ်းၺႃးၵူၼ်းမိူၵ်ႈဢေႃႈ ႁဵတ်းၵေႃႉၵူၼ်းမိူၵ်ႈၼႆ ႁဝ်းတူၺ်းမိူၼ်ၸိူင်ႉၼင်ႇ ဢၸႃႇတသၢတ်ႈ မၼ်းၵႂႃႇႁဵတ်းၵေႃႉၽႂ်ၼႆ ၵႂႃႇႁဵတ်းၺႃးတႆးၵေႃႉမိူၵ်ႈ ဢၼ်ပဵၼ်တေႇဝတၢတ်ႈၼၼ်ႉ ၵႂႃႇႁဵတ်းၺႃးၽႂ်ၵေႃႈ ၵႂႃႇႁဵတ်းၵေႃႉၺႃးတေႇဝတၢတ်ႈၼႆ။ တေႇဝတၢတ်ႈၼႆႉ မၼ်းပဵၼ်ၵူၼ်းၸႂ်ၼႂ်းတေႃႇၽြႃးပဵၼ်ၸဝ်ႈႁဝ်း လၢႆၸၢတ်ႈလၢႆပၢၼ် တေႃႇထိုင်ပၢၼ်ၼႆႉ ပေႃးမႃးႁၼ်ၵၼ်ၼႆၵေႃႈ ၸင်းၵၼ်ၵမ်းလဵဝ် ၵူၼ်းႁဝ်းၼႆႉ ၼေႃႈ။ မၼ်းမီးပၢၼ်ဢွၼ်ၽႂ်ပၢၼ်ဢွၼ်မၼ်းၼႃႇ။ ၵူၼ်းၼႆႉ ပေႃးလႆႈၸင်းၵၼ်မႃးၼိုင်ႈၸၢတ်ႈၼႆၵေႃႈ ၵႂႃႇထႅင်ႈလၢႆၸၢတ်ႈလၢႆပၢၼ်ၵေႃႈ သၼ်ႇထေႇမၼ်းၼၼ်ႉ ၸပ်းၵႂႃႇ ပေႃးၵႂႃႇႁၼ်ၵၼ်ၼႆၵေႃႈ တိုၼ်းၸင်းၵၼ်ဝႃႈ ၼႆ။ ပေႃးလႆႈႁၵ်ႉၵၼ်မႃးၼိုင်ႈၸၢတ်ႈၼိုင်ႈပၢၼ်ၼႆ ၵႂႃႇႁၼ်ၵၼ်ၸၢတ်ႈလႂ်ၵေႃႈ ဢမ်ႇတွၼ်ႉႁူႉၸၵ်းၵၼ်ၵေႃႈ မၼ်းၸၢင်ႈႁၵ်ႉၵၼ်ဝႃႈၼႆ ၽြႃးပဵၼ်ၸဝ်ႈဝႃႈၼႆၼေႃႈ။ ၸင်ႇဝႃႈ ၼႂ်းတေႇဝတၢတ်ႈၼႆႉ မၼ်းတိုၼ်းပဵင်းၸင်းၽြႃးပဵၼ်ၸဝ်ႈ မၼ်းပဵၼ်ၶဵၼ်ၽြႃးပဵၼ်ၸဝ်ႈ ၸႂ်မၼ်းၵေႃႈဢမ်ႇလီ မၼ်းၼႃႇ ဢၼ်ႁဵတ်းပဵၼ်ၽြႃးၼႆၵေႃႈ ၵႅမ်ဢဝ်တၢႆၽြႃးပဵၼ်ၸဝ်ႈ လၢႆပွၵ်ႈလၢႆထႃႈၵေႃႈ မၼ်းဢမ်ႇဢွင်ႇ။ ၵမ်းလိုၼ်းမႃး မၼ်းၵေႃႈ ၵႂႃႇသူၼ်းဢၸႃႇတသၢတ်ႈ ၵႂႃႇသူၼ်းဢၸႃႇတသၢတ်ႈဢေႈ ႁႂ်ႈဢၸႃႇတသၢတ်ႈ ဢဝ်ဢူႈမၼ်းတၢႆဝႃႈ ၼႆၵႂႃႇၺႃးၵူၼ်းမိူၵ်ႈၼႃႇ။ ပေႃးမႃးဢဝ်ဢူႈသူတၢႆၼႆ မႂ်းတေလႆႈပဵၼ်ၶုၼ်ဢၢႆ ၽၢၼ် မိူဝ်ႈမၼ်းမီးတၼ်းၶူဝ်းၼၼ်ႉ ၽၢၼ်ႁဵတ်း ၸၢႆးမၢဝ်ႇၵွင်ႈ ပႃးငူးသၢမ်တူဝ်ၵႂႃႇ ၼေႃႈ ၵႂႃႇတီႈႁေႃၼၼ်ႉ ၵႂႃႇၼႄပၼ်ဢၸႃႇတသၢတ်ႈဢေႈ။ ဢၸႃႇတသၢတ်ႈၵေႃႈ ယုမ်ႇမၼ်းၼႆ ႁဵတ်းၵေႃႉသြႃႇၽိတ်းပႅတ်ႈယဝ်ႉၼႆ။ ၵမ်းလိုၼ်းမႃး ႁဵတ်းႁိုဝ် ဢၸႃႇတသၢတ်ႈၼႆႉ ဢဝ်ဢူႈမၼ်းၶမ်ထွင်ႇႁေၼႆ ဢဝ်တၢႆဢူႈမၼ်းပႅတ်ႈၼႆ မၼ်းၺႃး ပၼ်ႇၸၼၼ်ႇတရိယၵၢမ်ႇၼႆ လႆႈၵႂႃႇတူၵ်းၵႃႈလႂ်ၼႆ လႆႈၵႂႃႇထိုင်ၵႃႈလႂ် ၸႂ်မၼ်းၵေႃႈ ဢမ်ႇပျေႃႇဢႃႈ။ ၵွပ်ႈပိူဝ်ႈမၼ်းႁဵတ်းၺႃး တႆးၵေႃႉၽိတ်းၼႆ ဢဝ်ဢူႈမၼ်းတၢႆၼႆ ၸႂ်မၼ်းပျေႃႇႁႃႉၼႆ ဢမ်ႇပျေႃႇသေၶိုၼ်းဝႃႈ ၼွၼ်းၵၢင်ၶိုၼ်းၼႆ ပေႃးဢမ်ႇလပ်းဝႃႈၼႆ။ တႄႇဝႃႈ ႁဝ်းႁဵတ်းၵေႃႉၵူၼ်းမိူၵ်ႈၼႆ ၽွၼ်းလီပုၼ်ႈတႃႇႁဝ်း ၸွင်ႇမၼ်းတေမီး မီး တိုၼ်းဝႃႈမီးသေဢိတ်းၼႃႇ။ ဢသၢၵ်ႈတႃႇသၢၼ်ႇၼႆႉ ၼွၼ်းလပ်းတင်းၶိုၼ်းတင်းၶိုၼ်း မၢင်ၶိုၼ်းၼႆႉ မႃးယူႇၼိူဝ်ဝေးႁေႃမၼ်း ၸၢၼ်းႁေႃမၼ်းၼႆႉ ၼွၼ်းလပ်း ဢၼ်ၼၼ်ႉ တူၺ်းၵၢင်ႁၢဝ် မၢင်ပွၵ်ႈ ႁၼ်ပိတ်ႉတႃႇၶဝ်မိၼ်မႃး မႃးလၢတ်ႈတေႃႇမၼ်းၸိူဝ်းၼႆႉ ၼေႃႈ။ မၼ်းႁၼ်ၵူႈမဵဝ်းၵေႃႈ ဢသၢၵ်ႈတႃႇသၢၼ်ႇၼႆႉၼႃႇ မႃးမီးၶမ်ႈၼိုင်ႈ ပိတ်ႉတႃႇမိၼ်ၼႆႉ မႃးႁၼ်မၼ်း မၼ်းၼၼ်ႉထၢင်ႇဝႃႈပဵၼ် ရႁၢၼ်းၼႆဝႃႇ။ ႁိုဝ် ၸဝ်ႈရႁၢၼ်းၼႆႉ ၸဝ်ႈပႄႉယွမ်ၼႆဝႃႇ၊ ၵဝ်ဢမ်ႇၸႂ်ႈရႁၢၼ်း ၵဝ်ပဵၼ်ပိတ်ႉတႃႇႁူဝ်လွမ်ႉၼႆဝႃႇ ၼႃႇ။ မိူဝ်ႈလႆႈၵႂႃႇလႄႈၼႆႉ တီႈမိူင်းသႃႇဝတ်ႉထိၼႆႉ လုၵ်ႈယိင်းၵဝ် တေႁႅၼ်းလူႇႁႅၼ်းတၢၼ်းပၼ်ၵဝ်ဝႃႈၼႆ ၵဝ်လႆႈၵႂႃႇဢဝ်ၵုသူဝ်ႇ။ ပေႃးမႂ်းၶိုၼ်းပွၵ်ႈမႃး မႃးလၢတ်ႈၵဝ်ဢိတ်းၼိုင်ႈၼႆ။ ၽိူဝ်ႇမၼ်းၵႂႃႇၼႆ လုၵ်ႈယိင်းမၼ်းၼၼ်ႉ ပဵၼ်မိၵ်ႉသႃႇတိတ်ႉထိ ပၢင်းဢဝ်ပုင်ႇၼႃးၶဝ် မႃးလူႇမႃးတၢၼ်းၵေႃႈ ပုင်ႇၼႃးၶဝ်ဢဝ်ပႅတ်ႈမူတ်းၼႃႇ ၽႄၵုသူဝ်ႇပၼ်မၼ်း မၼ်းလႆႈၶိုၼ်းမႃးလၢတ်ႈဢသၢၵ်ႈတႃႇသၢၼ်ႇ ၸဝ်ႈႁဝ်းၶႃႈ ဢမ်ႇလႆႈၵုသူဝ်ႇ တိုၵ်ႉပဵၼ်တူဝ်လႅင်လၢႆတူဝ်ပူၺ်ယူႇၶႃႈ။ ယွမ်ၵေႃႈယွမ်ၼႃႇ တၢင်းၵိၼ်ၵေႃႈဢမ်ႇမီးၸဝ်ႈ။ လူႇတၢၼ်းပၼ်သင်ႇၶႃႇၸဝ်ႈသေၵမ်းၼႆ။ ဢသၢၵ်ႈတႃႇသၢၼ်ႇ ဢီးလူမၼ်းၼႆႉ ၸင်ႇလူႇတၢၼ်းပၼ်သင်ႇၶႃႇ ၽႄၵုသူဝ်ႇပၼ်မၼ်း မၼ်းၸင်ႇမီးၶူဝ်းၼုင်ႈၵႂႃႇၼေႃႈ။ ဝူၺ်ႇၵုသူဝ်ႇပၼ်မၼ်း ႁဵတ်းတၢင်းၵိၼ်ၼႆႉ လူႇပၼ်မၼ်းၼႆႉ မီးတၢင်းၵိၼ်တၢင်းယႅမ်ႉၵႂႃႇၼႆ။ ပိတ်ႉတႃႇၵေႃႈ ပူၼ်ႉၼႆႉ ပဵၼ်ၽီၵႂႃႇ ပဵၼ်ၶုၼ်ၽီၵႂႃႇၼႆ။ မၼ်းၼႄတူဝ်ပၼ်မၼ်းဢႃႉ မၼ်းၼွၼ်းလပ်းၵၢင်ၶိုၼ်း။ တႄႇဝႃႈ ၵမ်းလိုၼ်းမႃး မၼ်းၸင်ႇၺႃး သြႃႇၸီႇဝၵ ဢွၼ်မၼ်းၵႂႃႇၸူးၽြႃးပဵၼ်ၸဝ်ႈ မၼ်းၸင်ႇတေယဵၼ်ၸႂ် ၸင်ႇႁေႃးပၼ်မၼ်း သမႃႇယၽလသုတ်ႈၼႆ။ သင်ဝႃႈမၼ်း ဢမ်ႇၽိတ်းၺႃးဢူႈမၼ်း ဢမ်ႇပွင်ၺႃးတေႇဝတၢတ်ႈၵူၼ်းမိူၵ်ႈႁေ မၼ်းဢမ်ႇၽိတ်းၺႃးဢူႈမၼ်း ပေႃးၼႆၸိုင် ၽွင်းမိူဝ်ႈမၼ်းမႃးထွမ်ႇတြႃးတီႈၽြႃးပဵၼ်ၸဝ်ႈၼၼ်ႉၼႆ မၼ်းလူဝ်ႇလႆႈတြႃးယဝ်ႉ လူဝ်ႇလႆႈပဵၼ်သေႃးတႃႇပၼ်ႇ။ ၵူၺ်းၵႃႈ ၵွပ်ႈပိူဝ်ႈမၼ်းဢဝ်တၢႆဢူႈမၼ်း ၽိတ်းၺႃးပၼ်ႇၸၼၼ်ႇတရိယၵၢမ်ႇၼႆ တေႇဝတၢတ်ႈၼႆႉ ဢမ်ႇလႆႈတြႃး ဢသၢၵ်ႈတသၢတ်ႈၼႆႉ ဢမ်ႇလႆႈတြႃးၼေႃႈ။ ၵိၼ်မႃးၶတ်းၸႂ် ၽႄဝူတ်ႈၽႄတၢမ်မၼ်း ႁဵတ်းပဵၼ် ပွႆးတၢင်ႇသင်ႇၶယၼႃႇ ပွၵ်ႈၵမ်းၼိုင်ႈ လူႇယႂ်ႇတၢၼ်းလူင်တၢၼ်ႇႁိုဝ်ၵေႃႈယဝ်ႉ ၵွပ်ႈပိူဝ်ႈၵၢမ်ႇဢဝ်တၢႆပေႃႈၼၼ်ႉ မၼ်းပဵၼ်ၵရုၵၢမ်ႇ ၵၢမ်ႇၼၵ်းလႄႈ မၼ်းႁွတ်ႈၵႂႃႇတီႈငရၢႆး လေႃးႁၵုမ်ႇပီႇ တေႃႇထိုင်တီႈလဵဝ် တိုၵ်ႉတူၵ်းမူၵ်းၶမ်ၼႂ်းငရၢႆးယူႇၼၼ်ႉ ၵွပ်ႈပိူဝ်ႈသင်ၼႆ ႁဵတ်းၵေႃႉသြႃႇၽိတ်း ပၵ်းၶိတ်းတူၵ်းဢပႄႇဝႃႈ။ ပေႃးႁဵတ်းၵေႃႉသြႃႇၽိတ်း ႁဵတ်းၵေႃႉတႆးၵေႃႉၽိတ်းၼႆ တေၸၢင်ႈပဵၼ်သင် ပၵ်းၶိတ်းတူၵ်းဢပႄႇၼႆ တီႈဢသၢၵ်ႈတသၢတ်ႈၼႆႉ ၼႄၵႂႃႇသၢၵ်ႈသေႇမၼ်းယဝ်ႉၼႆ။ ၸိူဝ်းသူၵေႃႈႁဝ်းႁႃးၼႆၵေႃႈ ႁဝ်းလူဝ်ႇလႆႈဝႄႈ ၵူၼ်းဢၼ်လီၼၼ်ႉၼႆ ႁဝ်းလူဝ်ႇလႆႈဝႄႈၼေႃႈ။ ၼႆ ႁဝ်းပွင်ႇၸႂ်ယဝ်ႉ ၵူၼ်းဢၼ်မီးၺၢၼ်ႇတၢင်းႁူႉၼၼ်ႉၼႆ ႁဝ်းလူဝ်ႇလႆႈဝႄႈ။ ၵမ်းၼႆႉ ပေႃးႁဝ်းဝႄႈၸိူင်ႉၼၼ်ယဝ်ႉၼႆ ႁဝ်းၸင်ႇတေပဵၼ်မီးမင်ႇၵလႃႇလီယဝ်ႉ။ ပေႃးႁဝ်းၵႂႃႇႁဵတ်းၵေႃႉၶီႈလဝ်ႈၶီႈယႃႈၼႆ ၼၼ်ႉပဵၼ်ၵူၼ်းဢမ်ႇလီၼႆ ၸွင်ႇႁဝ်းတေမီးမင်ႇၵလႃႇ။ မီး။ ႁဝ်းၵႂႃႇႁဵတ်းၵေႃႉၽူႈလၵ်ႉ ၸွင်ႇႁဝ်းတေမီးမင်ႇၵလႃႇ။ ႁဝ်းၵႂႃႇႁဵတ်းၵေႃႉၵူၼ်းမေႃဢဝ်တၢႆပိူၼ်ႈၼႆ ၸွင်ႇႁဝ်းတေမီးမင်ႇၵလႃႇ။ မီး။ ႁဝ်းၵႂႃႇႁဵတ်းၵေႃႉၵူၼ်းႁႃၵူတ်ႉၽူဝ်ၵူတ်ႉမေးပိူၼ်ႈၼႆ ႁဝ်းၵႂႃႇယူႇၸွမ်းမၼ်းၼႆ ၸိုဝ်ႈသဵင်ႁဝ်းၸွင်ႇတေလူႉဢမ်ႇလူႉ။ လူႉ။ ႁဝ်းၵႂႃႇၺႃးႁဵတ်းၵေႃႉၵူၼ်းပႅတ်ႉၵူၼ်းလႅၼ်ၼႆ ၸိုဝ်ႈသဵင်ႁဝ်းၸွင်ႇတေလူႉ။ လူႉ။ ၽွၼ်းလီႁဝ်းၵေႃႈဢမ်ႇမီး။ ႁဝ်းၵႂႃႇႁဵတ်းၵေႃႉၵူၼ်းၵိၼ်လဝ်ႈသူႇယႃႈၼႆၵေႃႈ ၽွၼ်းလီႁဝ်းၵေႃႈဢမ်ႇမီးၼႆ ၸင်ႇဝႃႈ မၼ်းၸၢင်ႈမိူၼ်ႁိုဝ်ၼႆ ၸမ်သင်ၸၢင်ႈပဵၼ်ၼၼ်ႉဝႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၸမ်တၢမ်ႇငႃႈ တေပဵၼ်သင်၊ ၸမ်မူးသိူဝ်း တေပဵၼ်သင်၊ ၸမ်မူးသိူဝ်း တေပဵၼ်မူးသိူဝ်းၼႆၵေႃႈ ပေႃးၸိူင်ႉၼၼ် ႁဝ်းလူဝ်ႇလႆႈဝႄႈ ၸဵမ်လုၵ်ႈၸဵမ်လၢၼ်ႁဝ်း လုၵ်ႈလၢင်းႁဝ်း ၸိူဝ်ႉၶိူဝ်းႁဝ်း ၽႃႇသႃႇသႃႇသၼႃႇႁဝ်းၼႆ ဢၼ်ပဵၼ်ၵၢၼ်မိူၵ်ႈမႂ်ႈၸိူဝ်းၼၼ်ႉ ၵူၼ်းမိူၵ်ႈမႂ်ႈၸိူဝ်းၼၼ်ႉၼႆ ဝႄႈလႆႈတၢၼ်ႇႁိုဝ် ႁဝ်းလူဝ်ႇလႆႈၶတ်းၸႂ်ဝႄႈၼေႃႈ။ ၼႆႉပဵၼ်လၢတ်ႈလွင်ႈမင်ႇၵလႃႇ ဢသေႇဝရၸပႃႇရၼမ်ႇ ဢမ်ႇႁဵတ်းၵေႃႉဢၼ်မိူၵ်ႈမႂ်ႈၼၼ်ႉၼႆ ၼႆႉပဵၼ်မင်ႇၵလႃႇလီယဝ်ႉၼႆ ၼႆႉပဵၼ်လွင်ႈၽၢႆႇတၢင်းၼွၵ်ႈဝႃႈ။ ပဵၼ်တၢင်းၼႂ်းႁႃႉ တၢင်းၼွၵ်ႈႁႃႉ။ တၢင်းၼွၵ်ႈ။ သမ်ႉထႅင်ႈ ပေႃးသမ်ႉၶဝ်ႈမင်ႇၵလႃႇတြႃးၼႆႉ ပေႃးဝူၼ်ႉတိုၼ်ႈၵေႃႈပဵၼ်တိုၼ်ႈ၊ ပေႃးဝူၼ်ႉလိုၵ်ႉလိုၵ်ႉၵေႃႈပဵၼ်လိုၵ်ႉလိုၵ်ႉ။ ၵမ်းၼႆႉ ႁဝ်းၶိုၼ်းမႃးဝူၼ်ႉတူၺ်း တၢင်းၼႂ်းတူဝ်ၼႂ်းၸႂ်ႁဝ်းၼႆႉ ၸႂ်ႁဝ်းဢၼ်ဝႃႈၼၼ်ႉ မၢင်ပွၵ်ႈမၢင်လႂ်မႃး ဢွၵ်ႇမႃး ၸႂ်ႁုၵ်းၸႂ်ႁၢႆႉ ၸွင်ႇမၼ်းပဵၼ် ပဵၼ်။ ၶႂ်ႈဢဝ်တၢႆပိူၼ်ႈ ၸဵပ်းၸႂ်ႁေ ဢူဝ်း ၵူၼ်းၵေႃႉၼႆႉ ၵဝ်ၶႂ်ႈငႅၼ်းၶေႃးမႂ်း ဢလွတ်ႇၼႆ ၶႂ်ႈမႂ်းတၢႆပႅတ်ႈၼႆ ၼႆ ၸႂ်ႁဝ်းၸင်ႇဢွၵ်ႇမႃး ဢွၵ်ႇမႃး။ ၼႆႉပဵၼ်တၢင်းၼွၵ်ႈႁႃႉ တၢင်းၼႂ်းႁႃႉ။ တၢင်းၼႂ်း။ ဢလူဝ်း ပွၵ်ႈၼႆႉၵေႃႈ ဢမ်ႇမီးသင် ၵဝ်မီးၶႂ်ႈလၵ်ႉဢဝ်ၶူဝ်းမႂ်း မၼ်းႁၼ်ၼၼ်ႉၼႆ ၸႂ်ၼႆႉဢွၵ်ႇမႃးလူး ၸွင်ႇၸၢင်ႈဢွၵ်ႇ။ ဢလူဝ်း ၽွင်းမိူဝ်ႈသုၼ်ႇ တႃႇၶႂ်ႈၼွၼ်းဢုၼ်ႇလူၺ်ႈမၼ်းၼႃႇ ၸႂ်ၼႆႉဢွၵ်ႇမႃးလႄႈ ၵေႃႈမႅၼ်ႈ ၸႂ်ၵူတ်ႉၼႆႉၼႃႇ ၸႂ်မိူၵ်ႈမႂ်းဢွၵ်ႇမႃး ဢလူဝ်း ၵဝ်တေပႅတ်ႉလႅၼ်ႁႂ်ႈၵဝ်ပေႃးလႆႈမဵဝ်းၼႆႉလူးၼႆ ၸႂ်မဵဝ်းၼႆႉၸင်ႇဢွၵ်ႇမႃး။ ယူႇၵေႃႈဢမ်ႇထူးသင်ၼႆ ၵဝ်လႄႈၵေႃႈဢွၵ်ႇႁႂ်ႈၵမ်းၵွၼ်ႇၵႂႃႇ ၵႂႃႇသူႇယႃႈဢိတ်းၵွၼ်ႇၵႂႃႇၼႆ ၸႂ်မဵဝ်းၼႆႉၸင်ႇဢွၵ်ႇမႃး။ ၼႆႉပဵၼ်သင်ၼႆ ၸႂ်မိူၵ်ႈတၢင်းၼႂ်းဝႃႈၼႆ။ ၸႂ်သင်ၵေႃႈ ၸႂ်မိူၵ်ႈတၢင်းၼႂ်း။ ၼႆႉ မဵဝ်းၶဵၼ်ဢၼ်ဝႃႈၼၼ်ႉ ႁဝ်းသမ်ႉလူဝ်ႇဝူၼ်ႉတူၺ်းလိုၵ်ႉလိုၵ်ႉဢႃႈ။ ၽူႈလၵ်ႉ ႁဝ်းဝႃႈမၼ်းပဵၼ်ၶဵၼ် ႁဝ်းဝႃႈၸိူင်ႉၼႆလႄႈ ၽူႈလၵ်ႉဢၼ်မီးၼွၵ်ႈႁိူၼ်းၼၼ်ႉ ပဵၼ်ၵေႃႉၼိုင်ႈ၊ ၽူႈလၵ်ႉဢၼ်မီးၼႂ်းႁိူၼ်းၼႆႉ ပဵၼ်ၵေႃႉၼိုင်ႈၼႆ။ ႁဝ်းတေလႆႈၵူဝ်ၼွၵ်ႈႁိူၼ်းလိူဝ်ႁႃႉ၊ တေလႆႈၵူဝ်ၼႂ်းႁိူၼ်းလိူဝ်ႁႃႉ၊ တေလႆႈၵူဝ်ၼႂ်းႁိူၼ်းၼႆႉ လိူဝ်သေၼွၵ်ႈႁိူၼ်းၼႆ။ တႄႇဝႃႈ ဢၼ်မိူၵ်ႈမႂ်း ဢၼ်လီဢမ်ႇလၵ်ႉ ဢၼ်ဝႃႈၼၼ်ႉ ပႃႇလၼမ်ႇ ဢၼ်ဝႃႈၼၼ်ႉ တၢင်းၼွၵ်ႈႁေ တၢင်းၼႂ်းၼႆႉၵေႃႈ မၼ်းၵေႃႈမီးသွင်မဵဝ်း သွင်မီး မီး ၼၼ်ႉၵေႃႈ သွင်မဵဝ်းၼႆႉၼႆႉ မိူၼ်ၸိူင်ႉၽူႈလၵ်ႉၼၼ်ႉၼႃႇ ႁဝ်းတေလႆႈၵူဝ်တၢင်းၼွၵ်ႈႁႃႉ၊ တေလႆႈၵူဝ်တၢင်းၼွၵ်ႈႁႅင်းႁႅင်းႁႃႉ၊ တေလႆႈၵူဝ်တၢင်းၼႂ်းႁႅင်းႁႅင်းႁႃႉ၊ တေလႆႈၵူဝ်တၢင်းၼႂ်းႁႅင်းႁႅင်း။ ၽူႈလၵ်ႉၼႂ်းႁိူၼ်းႁဝ်းၼႆႉတႄႉ ၶွင်မၼ်းမီးယူႇၼႂ်းႁိူၼ်းၼၼ်ႉၼႃႇ ႁဝ်းၶႅၼ်းတေလႆႈဝႆႉသတိမၼ်း ၵူႈၶိင်ႇၵူႈၶၢဝ်းဢႃႈ။ ယႃႇပေပၼ်မၼ်းလႆႈလၵ်ႉၼၼ်ႉ ႁဝ်းလူဝ်ႇသတိ လူဝ်ႇလႆႈၾၢင်ႉ လူဝ်ႇလႆႈၵူဝ်မၼ်းယူႇသေႇသေႇၼၼ်ႉၼႆ။ ၼႆၵေႃႈ မိူၼ်ၼႆ ၸႂ်ႁဝ်းၼႆၵေႃႈ ဢၼ်ပဵၼ်ၸႂ်လီၼႆႉ ပဵၼ်မဵဝ်းၼိုင်ႈ၊ ၸႂ်ဢမ်ႇလီၼႆႉ ပဵၼ်မဵဝ်းၼိုင်ႈၼႆ ၸႂ်ႁဝ်းၵေႃႈ မီးသွင်မဵဝ်းဢႃႈ။ မီးလၢႆမဵဝ်းၵေႃႈ ၸႂ်ဢၼ်ဢမ်ႇလီၼၼ်ႉ ပိူၼ်ႈႁွင်ႉဝႃႈ ၸႂ်သင်ၼႆ ၸႂ်ပရၼမ်ႇ။ ၸႂ်သင်ၵေႃႈ ၸႂ်ပရၼမ်ႇ။ ၸႂ်ဢၼ်လီ ၽိူၵ်ႇၸိုၼ်ႈၶၢဝ်သႂ်ၼၼ်ႉ ႁွင်ႉဝႃႈ ၸႂ်သင်ၼႆ ၸႂ်ပၼ်ႇတိတ။ ၸႂ်သင်ၵေႃႈ ၸိူဝ်းသူၵေႃႈ ႁဝ်းဝႃႈ ဢၼ်ပဵၼ်ၸႂ်ပရၼမ်ႇ ၸႂ်ဢမ်ႇလီၼၼ်ႉၼႆ ႁဝ်းလူဝ်ႇလႆႈပၢၵ်ႈပႅတ်ႈ၊ ယႃႇပေႁပ်ႉၶၢမ်ႇမၼ်း၊ ယႃႇပေႁဵတ်းၵေႃႉမၼ်းဝႃႈ။ ၸႂ်ဢမ်ႇလီၼၼ်ႉ တေလႆႈႁဵတ်းၵေႃႉယူႇႁႃႉ၊ ယႃႇပေႁဵတ်းၵေႃႉ။ ယေႃးၵီႇႁဝ်းၶဝ် မႃးၼင်ႈတြႃးယူႇၼႆႉၼႆ မၼ်းပွင်ႇဝႃႈသင်ၼႆ မၼ်းပွင်ႇဝႃႈ ႁဝ်းဢမ်ႇႁဵတ်းၵေႃႉၵူၼ်းမိူၵ်ႈယဝ်ႉ၊ ႁဝ်းဢမ်ႇႁဵတ်းၵေႃႉၸႂ်မိူၵ်ႈယဝ်ႉၼႆလႄႈ ယေႃးၵီႇႁဝ်းၶဝ် ၸင်ႇမႃးၼင်ႈတြႃး။ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ယေႃးၵီႇႁဝ်းၶဝ် မႃးဢဝ်လူမ်းၶဝ်ႈလူမ်းဢွၵ်ႇၼႆ ၼႆႉမၼ်းပွင်ႇဝႃႈ ႁဝ်းဝႄႈပရၼမ်ႇဢႃႈ။ ဢဝ်လူမ်းၶဝ်ႈလူမ်းဢွၵ်ႇၼႆႉ လေႃးၽၵေႃႈဢမ်ႇပဵၼ်၊ တေႃးသၵေႃႈဢမ်ႇပဵၼ်၊ ႁဝ်းပဵၼ်သတိတြႃး ဢေႇၵုၵ်ႉၵူၼ်းဝူၼ်ႉၶွပ်ႈ ဢၼ်မၼ်ႈၵိုမ်း ႁဵတ်းႁႂ်ႈၸႂ်ႁဝ်းၼိမ် ႁဵတ်းႁႂ်ႈၸႂ်ႁဝ်းသႂ် ဢၼ်ဝႃႈၼႆႉ ၼႆႉပဵၼ်သင်ၼႆ ပဵၼ်ၵၢၼ်လီယဝ်ႉ။ မိူၼ်တင်းဝႃႈ ႁဝ်းႁဵတ်းၵေႃႉၵူၼ်းလီၵူၼ်းငၢမ်း၊ ႁဝ်းႁဵတ်းၵေႃႉၸႂ်လီၸႂ်ငၢမ်းၼႆ ႁဝ်းဝႄႈယၢၼ် ၸႂ်ဢမ်ႇလီ ၸႂ်ပရၼမ်ႇၼၼ်ႉယဝ်ႉၼႆ။ မၢင်ပွၵ်ႈမၢင်လႂ် ယေႃးၵီႇႁဝ်းၶဝ် ၼင်ႈတြႃး ၸႂ်ၼႆႉမၼ်းဢွၵ်ႇမႃးၼႃႇ။ ၼင်ႇၼႆ ၶဝ်ႈတၢင်းပၢင်တြႃး 10 ဝၼ်း မၼ်းၼင်ႈႁဵတ်းၼႆ ၵူၼ်ႈဝူၼ်ႉၼႆ ၸဵပ်းဝူၼ်ႉၼႆ ၶိုၼ်းၶႂ်ႈတၢင်ႇတၢင်းၽိတ်းတူဝ်ႁဝ်းၵေႃႈမီးဢႃႈ ယေႃးၵီႇၼႆႉ ၸွင်ႇမီး ဢမ်ႇမီး။ မိူဝ်ႈၼႆႉမီးလၢႆၵေႃႉ။ ၼႆႉ ၸႂ်ႁဝ်းၼႆႉ မၼ်းဝႃႈလႆႈၼႆႉၼႃႇ။ ၸဵမ်မိူဝ်ႈၸဝ်ႈႁဝ်း တေၸႂ်ႉမၼ်းၼင်ႈတြႃး ၸဝ်ႈႁဝ်းၵေႃႈပဵၼ်ဢႃႈ ၸႂ်ပရၼမ်ႇၼႆႉၼႃႇ။ ၼႆႉ ယေႃးၵီႇၶဝ်ၵေႃႈ တေပဵၼ်ယူႇဝႆႉၵေႃႈ ၼႆႉ ဢမ်ႇလၢတ်ႈၵေႃႈ တႆးႁူႉယူႇၼႆၵၼ်ၼေႃႈ။ ၸဝ်ႈၼႆႉ ၸဝ်ႈဝူၼ်ႉတၢၼ်ႇႁိုဝ်ၼႆ ၶွင်ဢူႈမႄႈႁဝ်း ပဵၼ်သြႃႇၵမ်ႇမထၢၼ်းၼႆႉ ၸႂ်ႉႁဝ်းမႃးၼင်ႈတြႃး ပေႃးဝၼ်းသိၼ် ၸႂ်ႉၼင်ႈတြႃးဝႃႈ ၵၢင်ၶမ်ႈ ပေႃးတေၼွၼ်းၼႆ ၸႂ်ႉဢဝ်တဵၼ်းဢွၼ်ႇၼိုင်ႈလႅမ်ႈ ႁႂ်ႈတႆႈ ႁႂ်ႈၼင်ႈတေႃႇတဵၼ်း ပေႃးသုတ်းၼႆဝႃႈ။ ႁဝ်းဢမ်ႇႁူႉ ဢၵျွင်းမၼ်းပဵၼ်ႁႃၵေႃႈ ဢမ်ႇႁူႉ။ ဢူႈမႄႈၸဝ်ႈၼင်ႈၵေႃႈ ၼင်ႈ ၼင်ႈ သမ်ႉၶႂ်ႈလႆႈၼႃႈဢိတ်းၼႃႇ ၼင်ႈၼႆႉၼႆႉ ၶႅၼ်ႇၵႄႈၼႃႇ ၵေႃႈဝႃႈ တေလႆႈၶီႈမုၵ်ႉပေႃးယွႆႈ ဢမ်ႇႁူႉတီႈပွင်ႇမၼ်း။ မၢင်ပွၵ်ႈမၢင်လႂ် ႁူႉဝူၼ်ႉဝႃႈ ႁင်းၵူၺ်းဢႃႈ ပေႃးၼင်ႈၼင်ႈယဝ်ႉၼႆ ၸဵပ်းမႃး တုၵ်ႉၶမႃး ၶၢၼ်ၸႂ်မႃး ၸွင်ႇပဵၼ် ပဵၼ် ပဵၼ်ဢေႃႈ။ ႁဝ်းပဵၼ်လုၵ်ႈဢွၼ်ႇၼႃႇ ၸႂ်လုၵ်ႈဢွၼ်ႇႁဝ်း ႁဝ်းဝူၼ်ႉ ၵဝ်ၼႆႉ သမ်ႉလႆႈမႃးၼင်ႈဢဝ်မေႃး တႆးၵေႃႉၵေႃႈ ပိူၼ်ႈလဵၼ်ႈပေႃႇလုင်း ပိူၼ်ႈပွႆႇၵၢင်ဝၢဝ်ဝႆႉ ပိူၼ်ႈၵျေႃႇ ပိူၼ်ႈဢမ်ႇလႆႈၸဵပ်းၸိူင်ႉၵဝ်။ ၵဝ်ၼႆႉ ႁႅင်ႈမႃးပဵၼ်လုၵ်ႈသြႃႇၵမ်ႇမထၢၼ်းၵေႃႈ ဢမ်ႇႁူႉၼႆႉ။ ၼႆႉ ၸႂ်ပရၼမ်ႇႁဝ်းၼႆႉ ဢွၵ်ႇမႃးၼႃႇ။ ၽိတ်းဢဝ် ၵဝ်မႃးပဵၼ်လုၵ်ႈသြႃႇၵမ်ႇမထၢၼ်းၼႆႉၼႆႉ ၼႂ်းၸႂ်ၸဝ်ႈဝႃႈ မိူဝ်ႈလဵၵ်ႉၼႆႉၼႃႇ။ ၼႆႉ ယေႃးၵီႇၶဝ်ၵေႃႈ တေႃႇမၢၼ်ႇၵိူၼ်ႇၵေႃႈယဝ်ႉ။ ပီၼႆႉ ဢွၵ်ႇၸႂ်ငိူဝ်ႈ ႁၢင်ႈမၢင်ႇႁူႉမၼ်းၼင်ႈ ၸဵပ်းပေႃးလႃႈၼႆႉ ၼိုင်ႈမၼ်းပဵၼ်ႁူၵ်းပွၵ်ႈ ၼႆႉ ၸႂ်မဵဝ်းၼႆႉ ၼႆႉ လႆႈဝႃႈပဵၼ်ၸႂ်ႁၢင်ႈၼႆႉ ၸႂ်ဢမ်ႇၶႂ်ႈႁဵတ်းၵၢၼ်လီ ၸႂ်ႁၢင်ႈၵေႃႈ မၼ်းၶႂ်ႈႁဵတ်းၼႃႇ။ ၼေႃႈ။ ပေႃးၶႂ်ႈႁူႉၸႂ်ပိူၼ်ႈ ထၢမ်ၸႂ်ႁဝ်း ဝႃႈၼႆ ၸွင်ႇမႅၼ်ႈ မႅၼ်ႈ။ သူတႄႉ တေဢမ်ႇပဵၼ်ၵဝ်ယူဝ်ႉ ၸဝ်ႈလမ်းလိမ်းပႃႈၵႄႈၼႆၼႃႇ။ ၶႂ်ႈႁူႉၸႂ်ပိူၼ်ႈ ထၢမ်ၸႂ်ႁဝ်းၼႆ ၸႂ်ၸဝ်ႈတႄႉ ပဵၼ်ဢၼ်ၼႆႁဵတ်းသင် ၸင်ႇမႃးၵိူတ်ႇပဵၼ်လုၵ်ႈၶိင်းသြႃႇၵမ်ႇမထၢၼ်း ၼၢႆးသြႃႇၵမ်ႇမထၢၼ်းၼႆ လႆႈၼင်ႈတြႃးၸဵပ်း ပေႃးပဵၼ်တၢၼ်ႇၼႆၼႆၼေႃႈ။ မၼ်းၶႂ်ႈပဵၼ် မၢင်ပွၵ်ႈ ၸႂ်ၼႆႉ မၼ်းဢွၵ်ႇမႃးၸိူင်ႉၼႆၼႃႇ မၼ်းၸိုဝ်ႈၼႆႉ ၼႆႉပဵၼ်ၸႂ်ႁင်ၼႆ ၸႂ်ဢမ်ႇၶႂ်ႈႁႃၵၢၼ်လီ ၸႂ်ၶႂ်ႈၵႂႃႇႁဵတ်းလွင်ႈမိူၵ်ႈၼႃႇ။ ပေႃးၵႂႃႇလဵၼ်ႈၵျေႃႇၼႆ မၼ်းၶႂ်ႈၵျေႃႇၼၼ်ႉၼႃႇ ၸႂ်ႁဝ်းၼႆႉၼႃႇ။ မၼ်းဢမ်ႇၶႂ်ႈယူႇတီႈသုင်ၼႃႇ မၼ်းၶႂ်ႈလူင်းၵႂႃႇလဵၼ်ႈတီႈတႅမ်ႇဢႃႈ။ ပေႃးၵႂႃႇပိတ်ႉပေႃႇလူင်းမႃး ၸလမ်တေႃႇၵၼ် ၽိတ်းၵၼ် တိၼ်ႁမ်းၵၼ် မၼ်းၸိုဝ်ႈဝႃႈ ပိတ်ႉပေႃႇလူင်း လူင်း ပိတ်ႉပႃးတိၼ်ၵၼ် ပိတ်ႉၼႃႈၶႅင်ႈၵၼ်ၼၼ်ႉၼႃႇ။ မၼ်းၵေႃႈမိုတ်ႈၸိူင်ႉၼၼ်ၼႃႇ ပႃႇပသမိင်ႇ ရမတိမၼေႃးၼႆႉ ၸႂ်ႁဝ်းၼႆႉ မၼ်းၵေႃႈမိုတ်ႈမႃး ႁၵ်ႉလူၺ်ႈဢၼ်ၸိုဝ်ႈၸႂ်ႈ ဢၼ်မိူၵ်ႈမႂ်ႈၼၼ်ႉ လွၼ်ႉလွၼ်ႉၼႆႉ။ ႁႂ်ႈမၼ်းမႃးႁဵတ်းၵၢၼ်လီၼႆႉ မၼ်းဢမ်ႇၶႂ်ႈႁဵတ်း။ ၸင်ႇဝႃႈ ၸႂ်ဢၼ်လီၼၼ်ႉ ပေႃႇမႃးပဵၼ်ၵမ်းပဵၼ်ၵမ်းၼႆၵေႃႈ ၸိူဝ်းႁဝ်းလူဝ်ႇလႆႈသီပႅတ်ႈ။ ႁဝ်းတေလႆႈႁဵတ်းသင်ၵေႃႈ သီပႅတ်ႈ ထုၺ်ပႅတ်ႈ။ မၼ်းၶိုၼ်ႈမႃးဢဝ် ၼႂ်းၸႂ်ႁဝ်းၼႆႉ မၼ်းမိူၼ်ႁိုဝ်ၼႆ မိူၼ်ပလၢင်ႇၶမ်း မိူၼ်ၼင်ႇၵေႃႈ ၸႂ်ၽႂ်ၸႂ်မၼ်းၼႆႉ ပဵၼ်ဢွင်ႈပလၢင်ႇၶမ်းဝႆႉ။ မၢင်ပွၵ်ႈ ၶုၼ်ၵုသူဝ်ႇၶိုၼ်ႈမႃးယူႇ၊ မၢင်ပွၵ်ႈ ၶုၼ်ဝိပသ်သၼႃႇၶိုၼ်ႈမႃးယူႇ။ ပေႃးႁဝ်းမႃးႁဵတ်းၵၢၼ်တြႃးၼႆႉ ၸႂ်သတိၼႆႉ ၶုၼ်သတိဢၼ်လီၼၼ်ႉ ၶိုၼ်ႈမႃးယူႇဝႆႉ။ ယူႇၵမ်း ၶုၼ်သတိၼႆႉ ဝူင်ႈတူၵ်းၵႂႃႇ၊ ၶုၼ်ဢဝိၸ်ႉၸႃႇၶိုၼ်ႈမႃးယူႇပႅတ်ႈ၊ ၶုၼ်လေႃးၽၶိုၼ်ႈမႃးယူႇ။ ၼင်ႈတြႃးယူႇၵေႃႈ ႁဝ်းဢမ်ႇတၼ်းႁူႉၸႂ်ႁဝ်း၊ ၶုၼ်လေႃးၽ ၶုၼ်မိူၵ်ႈၼၼ်ႉ ၶိုၼ်ႈမႃးဢဝ်တီႈယူႇဝႆႉ။ ၼႆႉၵေႃႈ မႃးယူႇၼႂ်းပၢင်တြႃး 10 မၼ်းၼႆႉ ပေႃးဢွၵ်ႇမိူဝ်းၼႆႉၵေႃႈ လူဝ်ႇမိူဝ်းၵႃႉမဵဝ်းၼၼ်ႉ လူဝ်ႇမိူဝ်းႁဵတ်းမဵဝ်းၼႆႉၼႆၼေႃႈ၊ လူဝ်ႇမိူဝ်းတႅၼ်းၶိုၼ်းမဵဝ်းၼႆႉၵေႃႈ ဢမ်ႇလႆႈႁဵတ်းၼႆ မီး 10 ဝၼ်းၼႆႉ လူဝ်ႇၶတ်းၸႂ်ႁႃၸိူင်ႉၼၼ်ၼႆ။ ၶုၼ်လေႃးၽမႃးပုတ်ႈပလၢင်ႇၼႆႉ မၼ်းဢမ်ႇႁူႉတူဝ် ၼႆႉလူဝ်ႇသုၺ်ႈတူၵ်းပႅတ်ႈဢႃႈ ယေႃးၵီႇႁဝ်းၶဝ် တေလႆႈယၢင်ႈပႅတ်ႈ သုၺ်ႈတူၵ်းပႅတ်ႈၼေႃႈ သုၺ်ႈတူၵ်းပႅတ်ႈ။ မၢင်ပွၵ်ႈ ၶုၼ်တေႃးသၶိုၼ်ႈမႃးဢဝ်တီႈယူႇ၊ ၶုၼ်သင်ၶိုၼ်ႈမႃးဢဝ်တီႈယူႇ၊ မႃးၶိုၼ်ႈၼႆႉ မႃးယူႇၼိူဝ်ပလၢင်ႇဝႆႉ ၵေႃႈၸလမ်တေႃႇၵူၼ်းႁိူၼ်းႁဝ်း ယၢမ်ႈၽိတ်းၵၼ်ဝႆႉၸိူင်ႉၼၼ်။ ၵေႃႈမႃးၼင်ႈတြႃးၵၼ်ၼႆႉ မႃးၶုၵ်းၸႂ်လႆႈ မႃးၶုၵ်းၸႂ်လႆႈ မႃးမိူဝ်ႈလႂ် ၸလမ်မိူဝ်ႈၼၼ်ႉသေသေၼႆႉ ပၼ်မၼ်းယူႇပႅတ်ႈႁိုင်ႁိုင် ႁဝ်းဢမ်ႇသုၺ်ႈမၼ်းတူၵ်းပႅတ်ႈ။ မဵဝ်းၼႆႉ ပေႃးႁဝ်းၵုမ်ႇႁပ်ႉၶၢမ်ႇမၼ်းမႃးယူႇၼိူဝ်ပလၢင်ႇၸႂ်ႁဝ်းၼႆၼႆၵေႃႈ မိူၼ်တင်းဝႃႈ ႁဝ်းႁဵတ်းၵေႃႉၸႂ်မိူၵ်ႈယဝ်ႉ၊ မိူၼ်တင်းဝႃႈ ႁဝ်းပဵၼ်ပရၼမ်ႇယဝ်ႉ။ ႁဝ်းၵႂႃႇႁဵတ်းၵေႃႉပရၼမ်ႇၼႆ ၸွင်ႇတေပဵၼ်မင်ႇၵလႃႇလႆႈ ပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် တႃႇတေသုၺ်ႈတူၵ်းပႅတ်ႈ ၸိူဝ်းဢၼ်ပဵၼ်ၶုၼ်မိူၵ်ႈမႂ်ႈ ဢမ်ႇၸိုဝ်ႈဢမ်ႇၸႂ်ႈ ဢၼ်မႃးဢဝ်တီႈယူႇၼႂ်းမၢၵ်ႇႁူဝ်ၸႂ် ပလၢင်ႇမၢၵ်ႇႁူဝ်ၸႂ်ႁဝ်းၼႆႉၼႆ ပဵၼ်ဢီႈသင်ၼႆ ပဵၼ်သတိတြႃး။ ပဵၼ်သင်ၵေႃႈ ပဵၼ်သတိတြႃး။ ႁဝ်းလူဝ်ႇမီးသတိ၊ သတ်ႉထႃႇၵေႃႈ လူဝ်ႇလႆႈမီးဝႃႈၼႆ။ ဢီႈသင်ၵေႃႈ လူဝ်ႇလႆႈမီး သတ်ႉထႃႇၵေႃႈ ယုမ်ႇယမ်ႁဝ်းမႃးႁဵတ်းၵၢၼ်တြႃး ဢဝ်လူမ်းၶဝ်ႈလူမ်းဢွၵ်ႇၼႆႉ မၼ်းပဵၼ်ၵၢၼ်ၽြႃးပဵၼ်ၸဝ်ႈၶဝ် ၵူႈၸဝ်ႈၸဝ်ႈ ၵူႈသူႇသူႇ မႃးႁဵတ်းဢဝ်ၼႆၼႆႉ ပဵၼ်ႁိုဝ်ၵေႃႈ တေလႆႈယိူၼ်ႉဢဝ်၊ ၶၼ်ႇထီႇၵေႃႈ တေလႆႈမီးဢဝ်ၼႆ။ ႁဝ်းလူဝ်ႇလႆႈမီးသတ်ႉထႃႇ သတိ ဝီႇရိယ တၢင်းၶတ်းၸႂ်ႁဝ်းၼႆႉၵေႃႈ လူဝ်ႇလႆႈၵႆႉဢဝ်လူမ်းၶဝ်ႈလူမ်းဢွၵ်ႇ ႁႂ်ႈတူၺ်းသၽေႃးတြႃး ဝေႇတၼႃႇႁဝ်း ပဵၼ်ပဵၼ်လူႉလူႉ ၼေႃႈ။ သတ်ႉထႃႇ သတိ ဝီႇရိယ သမႃႇထိ ၸႂ်ႁဝ်းၼိမ်ၼႆႉၵေႃႈ ႁႂ်ႈမၼ်းၼိမ်လူၺ်ႈလွင်ႈတြႃး ၼိမ်တီႈလူမ်းၶဝ်ႈလူမ်းဢွၵ်ႇႁဝ်း ၼိမ်တီႈၼႂ်းတူဝ်ႁဝ်းၼႆႉ ယႃႇပေႁႂ်ႈမၼ်းၽၢတ်ႇၼႆၼႆႉ။ ပိင်ႇၺႃႇၼႆႉၵေႃႈ ၺၢၼ်ႇပိင်ႇၺႃႇႁဝ်း သတ်ႉထႃႇ သတိ ဝီႇရိယ သမႃႇထိ ပိင်ႇၺႃႇၼႆႉ ပိင်ႇၺႃႇႁဝ်းၼႆႉၵေႃႈ ႁဝ်းလူဝ်ႇလႆႈႁွမ်ဝႆႉ ၶတ်းၸႂ်ပႂ်ႉတူၺ်း ဢၼ်လူႉဢၼ်လႅဝ်မၼ်း မၼ်းတေသၢၼ်ႈၵႂႃႇႁႃႉ တေပဵၼ်ႁိုဝ်ၵႂႃႇၼႆႉ ပႂ်ႉတူၺ်းႁႂ်ႈႁၼ်သၽေႃးပဵၼ်လူႉ သၢၼ်ႈၽိၼ်းၽိၼ်းပွၼ်းပွၼ်း မွၼ်းယုပ်ႈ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  မၼ်းၵိုမ်းၼႆႉ ႁဝ်းလူဝ်ႇဢဝ်ၸိူဝ်းၼႆႉ ႁႂ်ႈတိုၵ်းပႅတ်ႈ ဢၼ်ပဵၼ်ၸႂ်ပရၼမ်ႇၼၼ်ႉ။ ၽြႃးပဵၼ်ၸဝ်ႈႁေႃးဝႆႉ ပေႃးၶႂ်ႈပဵၼ်မင်ႇၵလႃႇၼႆ ဢသေႇဝရႃႇၸ ပရၼမ်ႇၼႆ ယႃႇပေႁဵတ်းၵေႃႉပရၼမ်ႇ၊ ယႃႇပေႁဵတ်းၵေႃႉဢၼ်ၵေႃႈ ယႃႇပေႁဵတ်းၵေႃႉပရၼမ်ႇၼႆ ၸႂ်ပရၼမ်ႇၼၼ်ႉ ယႃႇပေႁပ်ႉမၼ်းဝႆႉဝႃႈ။ ယေႃးၵီႇႁဝ်းၶဝ်မႃးၼင်ႈတြႃး တေလႆႈႁပ်ႉႁႃႉ ဢမ်ႇလႆႈႁပ်ႉႁႃႉ။ ပေႃးမၼ်းၶိုၼ်ႈမႃးဢဝ်တီႈယူႇၼိူဝ်ပလၢင်ႇၸႂ်ႁဝ်းၼႆ ဢဝ်တိၼ်ႁမ်းတူၵ်းပႅတ်ႈၵမ်းလဵဝ်လႄႈဝႃႈ။ ဢဝ်သတိႁဝ်းၼၼ်ႉ ႁမ်းတူၵ်းပႅတ်ႈၵမ်းလဵဝ်။ ဢေႃႈ ဢၢႆႈၼႆႉ မိူဝ်းတိုၼ်းမႃးၶိုၼ်ႈဢဝ်ဝႃႈၼႆၼႃႇ ယႃႇပေႁပ်ႉမၼ်း။ မိူဝ်ႈႁဝ်းမႃးႁဵတ်းၵၢၼ်တြႃးၼႆႉၼႃႇ တိုၼ်းဝႃႈတေဢမ်ႇလႆႈႁပ်ႉ။ ပေႃးႁပ်ႉၼႆ ႁဝ်းၼႆႉ ဢမ်ႇပဵၼ်မင်ႇၵလႃႇဝႃႈ။ ႁဵတ်းၵၢၼ်တြႃး 10 ဝၼ်းယူႇၵေႃႈ သမ်ႉဢမ်ႇပဵၼ်မင်ႇၵလႃႇၼႆ သမ်ႉၵုမ်ႇပဵၼ် ၵႂႃႇႁဵတ်းၵေႃႉၸႂ်မိူၵ်ႈဢူႈၼႆ ၸွင်ႇသမ်ႉတေငၢမ်ႇၵၼ်တင်းၸိုဝ်ႈႁဝ်းၼႆႉ မၼ်းငၢမ်ႇ။ ၵွပ်ႈပိူဝ်ႈၼၼ် ယႃႇပေႁပ်ႉမၼ်း၊ ႁဝ်းလူဝ်ႇၶတ်းၸႂ်ၼႆ။ ပွတ်းသုၵ်ႈသီၸႂ်ႁဝ်း ၵူႈဝၼ်းဝၼ်း ဝႆႉသတိႁေ ၸႂ်ႁဝ်းဢၼ်ဢမ်ႇလီၼၼ်ႉ မၼ်းတေပေႃႇမႃးၵူႈမဵဝ်းမဵဝ်း ၶဝ်တေႁိမ်ၵၼ်ဝႆႉဢႃႈ။ ၸႂ်လီႁေ ၸႂ်ဢမ်ႇလီႁေ ၸႂ်လီႁေ ၸႂ်ဢမ်ႇလီႁေ ဢၼ်ႁဝ်းလႆႈလူဝ်ႇလႆႈမီးသတိယႂ်ႇယႂ်ႇႁေ သႂ်ႇၸႂ်မၼ်ႈမၼ်ႈၵိုမ်းၵိုမ်း တူၺ်းလူမ်းၶဝ်ႈလူမ်းဢွၵ်ႇတိၵ်းတိၵ်း ၼႂ်းၶၢဝ်းတၢင်း 2 ဝၼ်းၼႆႉ ပေႃးဝႃႈလိူဝ်သေၼၼ်ႉမႃးယဝ်ႉၼႆ ၸဝ်ႈၶဝ်တေသိုပ်ႇၼႄၵႂႃႇ ဢေႃႈ တေလႆႈႁဵတ်းႁိုဝ်ႁဵတ်းတြႃး တေလႆႈႁဵတ်းႁိုဝ်ဝႆႉၸႂ်ၼႆ တေမႃးထႅင်ႈလၢႆလၢႆၵွၼ်ႇ။ မိူဝ်ႈၼႆႉတႄႉ မၼ်းတိုၵ်ႉပဵၼ်ဝၼ်းႁူဝ်ႁႅၵ်ႈမၼ်းၵူၺ်း ႁဝ်းလူဝ်ႇၶတ်းၸႂ်ဝႆႉသတိ ၼင်ႇဝႃႈႁဵတ်းၵေႃႉ ၵူၼ်းလီဝႄႈပႅတ်ႈ ပရၼမ်ႇဢၼ်မိူၵ်ႈၼၼ်ႉၼႆ မၼ်းၸိုဝ်ႈဝႃႈ တၢင်းၼွၵ်ႈဢၼ်လဵဝ်ၵူၺ်း။ ဢၼ်လမ်ႇလွင်ႈသေပိူၼ်ႈ ဢယေးယႂ်ႇသေပိူၼ်ႈၼႆၼႆႉ ပဵၼ်ၼႂ်းတူဝ် ပဵၼ်ၵႃႈလႂ်ၵေႃႈ ပဵၼ်ၼႂ်းတူဝ်ၼႂ်းၸႂ်ႁဝ်းၼႆႉ ၼႆႉႁဝ်းယႃႇပေၵႂႃႇႁဵတ်းၵေႃႉ ပရၼမ်ႇၼၼ်ႉၼႆႉ ဢၼ်ၼႆႉပဵၼ်မင်ႇၵလႃႇတြႃးယဝ်ႉ။ မင်ႇၵလႃႇတြႃးၼႆႉ ပေႃးႁဝ်းဢမ်ႇႁဵတ်းၵေႃႉ ၸႂ်မိူၵ်ႈမႂ်ႈ ဢမ်ႇၸိုဝ်ႈဢမ်ႇၸႂ်ႈ ၸႂ်တၼ်ႇႁႃႇလေႃးၽလူင်ၸိူဝ်းၼၼ်ႉၼႆႉ ဢၼ်ၼႆႉ ၸႂ်ႁဝ်းၼႆႉ တေၽိူၵ်ႇသိုၼ်ႈၶၢဝ်သႂ်ဝႃႈၼႆ။ ယေႃးၵီႇၶဝ် ပေႃးႁဝ်းႁဵတ်းၸႂ်ၽိူၵ်ႇသိုၼ်ႈၶၢဝ်သႂ် ဢမ်ႇႁဵတ်းၵေႃႉၸႂ်မိူၵ်ႈမႂ်ႈ ပဵၼ်ၸႂ်ၽိူၵ်ႇသိုၼ်ႈၶၢဝ်သႂ် ၸႂ်ၵုသူဝ်ႇ ပေႃးၼႆၸိုင် ၸႂ်ဝိပသ်သၼႃႇၵုသူဝ်ႇ ပေႃးၼႆၸိုင် ဢၼ်ၼႆႉ တေမီးၽွၼ်းလီၼႄႇၼႅဝ်းဝႃႈ။ ၽွၼ်းလီမၼ်းၼႆႉ ၼပ်ႉဢၢၼ်ႇၼႆႉ မၼ်းဢမ်ႇလႆႈ။ ဢၼ်ယေႃးၵီႇၶဝ်မႃးတူၺ်း လူမ်းၶဝ်ႈလူမ်းဢွၵ်ႇၼႆႉ ႁူႉၸၵ်းမိူဝ်ႈၶဝ်ႈမိူဝ်ႈမၼ်းဢွၵ်ႇ ႁူႉၸၵ်းဢၼ်ၵတ်းဢၼ်မႆႈ။ ဢေႃႈ ဢၼ်ၵတ်းၼႆႉ ယူႇၵမ်းၵေႃႈၵတ်း မၼ်းၼၼ်ႉႁၢႆၵႂႃႇ ႁႄႉ လူႉၵႂႃႇယဝ်ႉ။ သမ်ႉၶိုၼ်းပဵၼ်မႃး ဢၼ်ဢုၼ်ႇႁွၼ်ႇႁွၼ်ႇ ဢၼ်ဢုၼ်ႇႁွၼ်ႇႁွၼ်ႇၵေႃႈ သမ်ႉႁိုင် သမ်ႉၶိုၼ်းႁၢႆၵႂႃႇ လူႉၵႂႃႇယဝ်ႉ။ သမ်ႉၶိုၼ်းပဵၼ်မႃး ဢၼ်ၵတ်း ဢေႃႈ ၶဝ်ၵုမ်ႇလႅၵ်ႈၵၼ် ဢူဝ်ႈ ၸႂ်ႁဝ်းႁူႉၼၼ်ႉၵေႃႈ ၵမ်းမႃးႁူႉ ပဵၼ်ၸႂ်ႁူႉဢၼ်ၵတ်းႁေ ပဵၼ်ၸႂ်ႁူႉဢၼ်မႆႈႁေ ဢၼ်ဢုၼ်ႇႁေၼႆ ၸႂ်ႁဝ်းၵေႃႈလႅၵ်ႈလၢႆႈၼႆ ၸွင်ႇလႅၵ်ႈလၢႆႈ ဢမ်ႇလႅၵ်ႈလၢႆႈ။ ႁဝ်းလူဝ်ႇတေႁူႉၵႂႃႇၸိူင်ႉၼႆ ဢၼ်တၢင်းပိုၼ်ႉထၢၼ်မၼ်းၼႆႉၼေႃႈ။ ႁူႉၵႂႃႇၸိူင်ႉၼႆ ၵမ်းဢိတ်းဢိတ်းဢဝ် မၼ်းတေၶိုၼ်ႈၵႂႃႇ တေၵမ်းလိုၼ်းမႃး။ ပေႃးႁဝ်းဢဝ်ၼမ်မႃး လူမ်းၶဝ်ႈလူမ်းဢွၵ်ႇ ဢဝ်တူၺ်းမႃးၼႆ ႁဝ်းပွင်ႇသၽေႃးပဵၼ်လူႉမႃးယဝ်ႉ ပေႃးၼႆၸိုင် မိူဝ်ႈႁဝ်းႁုတ်ႇလူမ်းၶဝ်ႈၼၼ်ႉၼႆၵေႃႈ လူမ်းၼႆႉမႃးတွင်းသႂ်ႇတီႈၶူႈၼင်ၼၼ်ႉ ပဵၼ်မႃးဝေႇတၼႃႇ လိူဝ်ပၵ်းလိူဝ်ပိူင်မၼ်းၵေႃႈပဵၼ်ၼႃႇ။ သၢၼ်ႇ ၶူၼ်တုမ်ႇၼိူဝ်ႉႁဝ်း သၢၼ်ႇၸွတ်ႇၵႂႃႇတင်းတူဝ်ၸိူဝ်းၼၼ်ႉၵေႃႈ မၼ်းတေပဵၼ်မႃး။ ၼႆၶၢၼ်းမၼ်းပႆႇထိုင်ၼႆလႄႈ ၸဝ်ႈႁဝ်းလၢတ်ႈဝႆႉထၢင်ႇဝႆႉၵႂႃႇ မၼ်းတေၸၢင်ႈပဵၼ်မႃးယူႇ။ တူၺ်းၼႆ လူမ်းၶဝ်ႈၵႂႃႇၼႆၵေႃႈ သၢၼ်ႇဢွၵ်ႇၵႂႃႇတင်းတူဝ်တင်းၶိင်း။ ၼႆၺၢၼ်ႇႁဝ်းမၼ်းတေၵႄႇမႃးၼႆ ပေႃးပဵၼ်ၸိူင်ႉၼၼ်မႃးၼႆ ၸႂ်ႁဝ်းၵေႃႈ ၽိူၵ်ႇၸိုၼ်ႈၶၢဝ်သႂ် ၽွၼ်းလီမၼ်းၵေႃႈယႂ်ႇၼမ်။ ပၢႆးယူႇလီႁဝ်းၵေႃႈ တေၶႅမ်ႉမႃး။ ပေႃးႁဵတ်းၵၢၼ်ၵမ်ႇမထၢၼ်းၼႆ ပၢႆးယူႇလီၵေႃႈလီ ၵွပ်ႈပိူဝ်ႈသင်ၼႆ ၸႂ်ႁဝ်း မၼ်းပဵၼ်ၸႂ်ပရၼမ်ႇၼၼ်ႉၼႃႇ။ ပေႃးပဵၼ်ၸႂ်ၵုသူဝ်ႇ ယုမ်ႇယုမ်ႇယမ်ယမ် ႁႂ်ႈႁဵတ်းၼႆတႄႉ ပုၼ်ႈတႃႇယေႃးၵီႇႁဝ်းၶဝ်ၼႆႉ ပဵၼ်ၽွင်းယၢမ်းသင်ၼႆ ပဵၼ်ၽွင်းယၢမ်းမီးမင်ႇၵလႃႇယဝ်ႉဝႃႈ။ ၼႆႉပဵၼ်ယွၼ်ႉပိူဝ်ႈႁဝ်းဝႄႈ ပရၼမ်ႇ ဢၼ်မိူၵ်ႈမႂ်ႈတီႈၸႂ်ႁဝ်းၼၼ်ႉၼႆႉ လႆႈဝႃႈပဵၼ်မင်ႇၵလႃႇမၢႆၼိုင်ႈဝႃႈ။ မင်ႇၵလႃႇမၢႆလႂ်ၵေႃႈ မင်ႇၵလႃႇမၢႆၼိုင်ႈၼႆႉ လူဝ်ႇလႆႈဝႄႈပႅတ်ႈ ပရၼမ်ႇ တၢင်းၼွၵ်ႈၵေႃႈလူဝ်ႇဝႄႈ ပိူင်လူင်မၼ်း တၢင်းၼႂ်းၶႅၼ်းလူဝ်ႇလႆႈဝႄႈယဝ်ႉၼႆ။ မိူဝ်ႈႁဝ်းႁဵတ်းၵၢၼ်တြႃးၼႆႉၼႆႉ ၶတ်းၸႂ်ဝႄႈပႅတ်ႈၼၼ်ႉၼႆႉ ဢဝ်ဝႆႉ သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇ ပူဝ်ႇႁႃႈပႃးၼႆႉ ဢၼ်ၼႆႉပဵၼ် ပုၼ်ႈတႃႇတေလိုပ်ႈပႅတ်ႈၸႂ်ပရၼမ်ႇၼၼ်ႉၼႆႉ ႁဝ်းလူဝ်ႇလႆႈႁဵတ်းၵေႃႉ ပၼ်ႇတိတ ၸႂ်ပိၺ်ႇၺႃႇသျိၼႆႉၼႆႉ ၼႆႉတေဢွၼ်ႁဝ်း ၵတ်းယဵၼ် တေမီးမင်ႇၵလႃႇ ၶိုၼ်ႈယႂ်ႇမႂ်ႇသုင်ၼႆႉ။ ပေႃးဝႃႈယေႃးၵီႇႁဝ်းၶဝ်ႁဵတ်းၵႂႃႇၼႆႉ မၼ်းတေပွင်ႇၸႂ်မႃး ဝၼ်းၼိုင်ႈယဝ်ႉဝၼ်းၼိုင်ႈၼႆႉ တေတိူဝ်းတွၼ်းမႃး ၶၢဝ်းတၢင်း 1 ဝၼ်း 2 ဝၼ်းၼႆႉ မၼ်းတေၶၢၼ်ၸႂ်ဢိတ်း ၵွပ်ႈပိူဝ်ႈႁဝ်းပႆႇယၢမ်ႈၼႃႇ။ ပေႃးပူၼ်ႉၵႂႃႇၼၼ်ႉ 3 ဝၼ်း 4 ဝၼ်းမႃးၼႆႉ မၼ်းတေၶႅမ်ႉလႅပ်ႈမႃးယူႇၼႆႉ မီးၸႂ်သတ်ႉထႃႇယုမ်ႇယမ်ၸိူင်ႉၼႆ သိုပ်ႇပၼ် ၵျၢင်ႉၵမ်ၵႂႃႇ သိုပ်ႇၽႂ်တၼ်းမၼ်းၼႆႉ ၸွမ်းၼင်ႇယေႃးၵီႇႁဝ်းၶဝ် ၶတ်းၸႂ်ၼၼ်ႉၼႆႉၵေႃႈ ႁဝ်းလႆႈၸဵဝ်းမီးၺၢၼ်ႇတြႃး လႄႈလႄႈၸဵဝ်းၸဵဝ်း ႁူႉဢၼ်ထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ ၶၼ်ၶၼ်ပႆပႆ သေၵမ်းလူၺ်ႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထၢင်ႇပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ႈပီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝလီႇ ဢၼၼ်ႇတသၸ်ႉၸဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်သူမ်းသူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇ ဢၵျူဝ်း ပဵင်းပဵင်းၵၼ် သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် သြႃႇတၵႃႇ လႆႈထႃႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵမ်ၽီ သဵမ်သၢင် သဵမ်သတ်း သဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝလီႇ ဢၼၼ်ႇတၸၵ်ႉၵဝလီႇ တင်းသဵင်ႈ ၶႅၼ်းတေႃႈ မုၼ်ၸုမ်းၸုမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၵႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထႃႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵမ်ၽီ သဵမ်သၢင် သဵမ်သတ်း သဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝလီႇ ဢၼၼ်ႇတၸၵ်ႉၵဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၵႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူမ်ႈတူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယင်းၽၢၵ်ႇပၢင်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တေႃႇတၢင်းႁွတ်ႈ တီႈယွတ်ႈၸၼ်ႉသႃႇ ဢမတႃႇ ၼိပ်ႉပၢၼ်ႇၼႃႇ တီႈၵတ်းယဵၼ် သေၵမ်းတီႈၵႃႈၼေႃႈ။ သႃႇထု သႃႇထု သႃႇထု။ ဢေႃးၵႃႇသ ဢေႃး Sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhantu, āyu vaṇṇo sukhaṃ balaṃ.